ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၶႂ်ႈပဵၼ်ဢရိယႃႇ ၽိုၵ်းၵျၢင်ႉၵႂႃႇ ႁေႃးဝႆႉမိူဝ်ႈဝၼ်းထီႉ 6 လိူၼ်သႅပ်ႇထႅမ်ႇပႃႇ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတ တေၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလု ပွင်းၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈၼႆ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းပိူင်ႇၽွင်းငမ်းလႆႈၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ် ဢႃႇယုဢသၢၵ်ႈႁဝ်းၵေႃႈ ၼမ်ၶိုၼ်ႈမႃးတိၵ်းတိၵ်း။ ဢၼ်ဝႃႈ ၼုမ်ႇမႃးၵူႈဝၼ်းၸႂ်ႈ၊ ထဝ်ႈမႃးၵၼ်ၵူႈဝၼ်း၊ ၵိူင်းၵၼ်မႃးၵူႈဝၼ်း၊ လွင်ႈၵၼ်မႃးၵူႈဝၼ်းၼႆ။ တီႈတႄႉမၼ်းၼႆႉၵေႃႈ ႁဝ်းလူဝ်ႇယွမ်းႁပ်ႉတီႈမၼ်းပဵၼ်ၼႆႉၼႃႇ။ မဵဝ်း လွင်ႈသၽႃႇဝပိူင်တႄႉၵေႃႈ မၼ်းၵေႃႈပဵၼ်ၸိူင်ႉၼႆၼႃႇ။ ပေႃးၵိူတ်ႇၵေႃႈထဝ်ႈ၊ ပေႃးထဝ်ႈၵေႃႈပဵၼ်၊ ပေႃးပဵၼ်ၵေႃႈတၢႆဢႃႈ။ မၢင်ၵေႃႉၵိူတ်ႇဢမ်ႇတၼ်းထဝ်ႈ၊ ထဝ်ႈဢမ်ႇတၼ်းပဵၼ်ၵေႃႈတၢႆၵေႃႈမီး။ မၢင်ပွၵ်ႈဢမ်ႇတၼ်းၵိူတ်ႇၵေႃႈတၢႆၼႂ်းတွင်ႉၵေႃႈမီး၊ ၵိူတ်ႇဢွၵ်ႇမႃးတၢႆၼႆၵေႃႈမီး။ တိုၵ်ႉၼုမ်ႇၼုမ်ႇတၢႆၼႆၵေႃႈမီးၼႆၼႃႇ။ ယင်းပေႃးထဝ်ႈၶိုၼ်းၼႆ တၢႆၵႂႃႇၵေႃႈမီးၼႆ။ ၸင်ႇဝႃႈ မီးဢၼ်လႂ်တေဝႃႈ ဢုပ်ႉပိူင်ႇၽွင်းငမ်းၸီႉသင်ႇလႆႈတႄႉ။ ၵွပ်ႈပိူဝ်ႈဝႃႈ မၼ်းမီးလွင်ႈတၢင်း ထဝ်ႈပဵၼ်ထမ်ႇမတႃႇ။ တၢၼ်ႇႁဝ်းတေပူၼ်ႉလွင်ႈတၢင်းထဝ်ႈၼႆႉ ဢမ်ႇပူၼ်ႉလႆႈ။ ႁဝ်းမီးလွင်ႈတၢင်းၸဵပ်းမႆႈၶႆႈၼၢဝ်ပဵၼ်ထမ်ႇမတႃႇ။ တၢၼ်ႇႁဝ်းတေပူၼ်ႉလွင်ႈတၢင်းၸဵပ်းမႆႈၶႆႈၼၢဝ်ၼႆႉ ဢမ်ႇပူၼ်ႉလႆႈ။ ႁဝ်းမီးလွင်ႈတၢင်းတၢႆပဵၼ်ထမ်ႇမတႃႇ။ ႁဝ်းတေဢမ်ႇပူၼ်ႉလွင်ႈတၢင်းတၢႆလႆႈ။ ႁဝ်းမီးလွင်ႈတၢင်းထူပ်းၺႃးၵၼ်ၼႆၵေႃႈ တိုၼ်းတေလႆႈမီးလွင်ႈတၢင်းၽၢတ်ႇယၢၼ်ၵၼ်ထမ်ႇမတႃႇ ၼႆၵေႃႈတေဢမ်ႇပူၼ်ႉလႆႈ။ ႁဝ်းမီးၵၢမ်ႇၼႆႉ ၵၢမ်ႇပဵၼ်ၸိူဝ်ႉပဵၼ်ၽၼ်းၼႆႉၼႃႇ။ ၵွပ်ႈပိူဝ်ႈမီးၵၢၼ် တေလႆႈမီးၵၢမ်ႇၼၼ်ႉၼႃႇ။ ႁဝ်းမီးၵၢမ်ႇပဵၼ်ထမ်ႇမတႃႇ။ ႁဝ်းႁဵတ်းၵၢမ်ႇလီ ႁဝ်းတေလႆႈလီ၊ ႁဝ်းႁဵတ်းၵၢမ်ႇႁၢႆႉ ႁဝ်းတေလႆႈႁၢႆႉ။ မၼ်းတေဢမ်ႇၸႂ်ႈဝႃႈ ႁဵတ်းလီဢမ်ႇလႆႈလီ ႁဵတ်းႁၢႆႉဢမ်ႇလႆႈႁၢႆႉၼႆႉ မၼ်းဢမ်ႇၸႂ်ႈ။ မိူဝ်ႈၵၢမ်ႇဢၵျူဝ်း မၼ်းယင်းပႆႇသူင်ႇၽူၼ်တိူဝ်ႉတႄႉၵေႃႈ ၵွပ်ႈပိူဝ်ႈဝႃႈ ၸွမ်းတၢင်းလင် မၼ်းလႆႈႁဵတ်းဝႆႉ ၵၢမ်ႇၵုသူဝ်ႇလီလႄႈ ၵိူတ်ႇမႃးၼႂ်းၽဝၸၢတ်ႈပၢၼ်ၼႆႉၼႆၵေႃႈ ႁဵတ်းမိူၵ်ႈႁဵတ်းဢမ်ႇလီၵေႃႈ ၶိုဝ်းၵေႃႈ ယင်းတိုၵ်ႉၵၢမ်ႇလီယူႇၼႆ ပွင်ႇဝႃႈ ၵၢမ်ႇဢၵျူဝ်း မၼ်းလႆႈႁဵတ်းဝႆႉဢွၼ်တၢင်း လႄႈ မၼ်းသမ်ႉလႆႈမႃးႁပ်ႉပူၺ်ႇ ၼႂ်းၵၢမ်ႇပၸ်ႉၸုပၼ်ႇ တီႈမၼ်းပဵၼ်ယူႇ။ ၵူၺ်းၵႃႈ ဢၵုသူဝ်ႇၵၢမ်ႇၼႆႉ ယင်းပႆႇသူင်ႇၽူၼ်ၼၼ်ႉၼႃႇ မၼ်းၵႆႉမီးလူး။ တင်ႈတႄႇႁူႉၵႂၢမ်းမႃးၼႆႉ ဢၼ်ဝႃႈ မီးသိၼ်မီးထမ်း မီးႁဵတ်းၵၢၼ်မိူဝ်ႈၵူႈၸိူဝ်ႉၵူႈလွင်ႈ ၵူၺ်းၵႃႈ သမ်ႉမၢင်မီးလီပဵၼ်ယူႇၼႆၵေႃႈမီးၼႃႇ ၵူၼ်းၼႂ်းလူၵ်ႈလေႃးၵႃႉၼႆႉ။ မၢင်ၵေႃႉႁဵတ်းလီယူႇ တင်ႈတႄႇလဵၵ်ႉတေႃႇထိုင်ပေႃးယႂ်ႇ ပေႃးဢမ်ႇၵၢမ်ႇလီမိူၼ်ပိူၼ်ႈၼႆႉပွၵ်ႈ။ ၵုမ်ႇၵႃႈၵၢမ်ႇႁၢႆႉယူႇတိၵ်းတိၵ်း ႁဵတ်းသင်ၵေႃႈ ဢမ်ႇမိူၼ်ၸႂ်။ ၵွပ်ႈပိူဝ်ႈသင်ၼႃႇ ၵွပ်ႈပိူဝ်ႈ ၵူၼ်းဢၼ်တေႁဵတ်းမိူၵ်ႈ သမ်ႉလႆႈလီယူႇ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈၵၢမ်ႇ ဢၵျူဝ်း တၢင်းလင်မၼ်းလႆႈႁဵတ်းလီဝႆႉလႄႈ မၼ်းၶိုၼ်းမႃးၸၢမ်ႇၵူၺ်း ၵၢမ်ႇလီမၼ်းဢွၼ်တၢင်းၼၼ်ႉၼႃႇ။ ၵၢမ်ႇဢၼ်မၼ်းတေႁဵတ်းယူႇ ၽွင်းယၢမ်းလဵဝ်ၼႆႉ ပေႃးဝႃႈၸၢတ်ႈပၢၼ်ၼႆႉ လွင်ႈတၢင်းႁဵတ်းဢမ်ႇလီၼၼ်ႉ ပေႃးဢမ်ႇထူပ်းၼႂ်းၸၢတ်ႈၼႆႉၵေႃႈ ၸၢတ်ႈတၢင်းၼႃႈၼႆႉ မၼ်းတေလႆႈထူပ်း တေဢမ်ႇလွတ်ႈလႆႈၼႃႇ။ ၸင်ႇဝႃႈ ႁႂ်ႈလႆႈယုမ်ႇယမ် ၵႂၢမ်းသွၼ်ပုတ်ႉထၽြႃးပဵၼ်ၸဝ်ႈၼႆႉ ႁဵတ်းလီတေလႆႈလီ ႁဵတ်းႁၢႆႉတေလႆႈႁၢႆႉ ႁႂ်ႈလႆႈယုမ်ႇၵၢမ်ႇ ဢၵုသူဝ်ႇၵၢမ်ႇ ၵုသူဝ်ႇၵၢမ်ႇ လႆႈယုမ်ႇ ႁဵတ်းမိူၵ်ႈတေလႆႈမိူၵ်ႈ ႁဵတ်းလီတေလႆႈလီၼႆႉ။ ၵူၼ်းႁဝ်းမၢင်ၵေႃႉသမ်ႉ တင်ႈတႄႇဢၼ်ႁဝ်းႁူႉၵႂၢမ်းမႃးၼႆႉ မၼ်းၵေႃႈပဵၼ်ၵူၼ်းလီ မီးသိၼ်မီးထမ်း ႁဵတ်းၵၢၼ်လီဝႆႉသေႇသေႇ။ ၵူၺ်းၵႃႈ ၼႂ်းၽဝၸၢတ်ႈပၢၼ်ၼႆႉၼႆႉ လွင်ႈဢၼ်မၼ်းတေႁႂ်ႈပေႃးတဵမ်တဵမ်ထူၼ်ႈထူၼ်ႈ ႁႂ်ႈပေႃးလီလီၼႆႉ ဢမ်ႇမီးပွၵ်ႈ။ ၵွပ်ႈပိူဝ်ႈဝႃႈ ဢၵုသူဝ်ႇၵၢမ်ႇတၢင်းလင်လႆႈႁဵတ်းဝႆႉ ၸင်ႇတေလႆႈမႃးႁပ်ႉပူၺ်ႈ ဢၵုသူဝ်ႇၵၢမ်ႇ ၼႂ်းပၸ်ႉၸုပၼ်ႇ ပၸ်ႉၸုပၼ်ႇၽွင်းယၢမ်းလဵဝ်။ ၵမ်းၼႆႉ ဢၼ်တီႈမၼ်းႁဵတ်းလွင်ႈတၢင်းလီၼႆႉ ၼႂ်းၽဝၸၢတ်ႈပၢၼ်ၼႆႉၼႆႉ မၼ်းလႆႈထူပ်းလႆႈၺႃးသေတႃႉၼႆၵေႃႈ ၽဝၸၢတ်ႈတၢင်းၼႃႈၼႆႉ မၼ်းတေလႆႈထူပ်း။ မၼ်းၵႆႉမီးဢႃႈ ၵမ်ႈၼမ်ၼႆႉ မၼ်းပဵၼ်ၼၼ်ၼႃႇ။ မၢင်ပွၵ်ႈ ၶဝ်ႈဝတ်ႉၶဝ်ႈဝႃး ပေႃးဢိမ်ႇဢႃႈ ၵွပ်ႈပိူဝ်ႈ ပေႃးဢမ်ႇႁူႉလွင်ႈတၢင်းမၼ်းၼၼ်ႉ ႁဵတ်းၶဝ်ႈဝတ်ႉၶဝ်ႈဝႃး တင်းလၢႆ ပိူၼ်ႈလူႇပိူၼ်ႈတၢၼ်း တင်းလၢႆၵေႃႈ ၵႂႃႇ ပေႃးၸွတ်ႇပေႃးၸေး လူႇလူႇတၢၼ်းတၢၼ်း ပိူၼ်ႈ ႁဝ်းလူႇပဵၼ်လႆႈၵႃႈႁိုဝ် ပဵၼ်ဢိတ်းဢိတ်း ႁဝ်းၵေႃႈလူႇဢိတ်းဢိတ်း ပဵၼ်ၼမ်ၼမ်ၵေႃႈ လူႇၼမ်ၼမ်။ ၵူၺ်းၵႃႈ လူႇတၢၼ်ႇႁႂ်ႈႁဵတ်းလွင်ႈတၢင်းလီၵႃႈႁိုဝ်ၵေႃႈ သမ်ႉဢမ်ႇလႆႈထူပ်းလွင်ႈတၢင်းလီပွၵ်ႈ။ ၵွပ်ႈပိူဝ်ႈႁဝ်းမုင်ႈမွင်း ၽူႈၼႃႈၸူဝ်းမၼ်းၼၼ်ႉၼႃႇ တီႈတႄႉ ပေႃးႁဝ်းႁဵတ်းလီယဝ်ႉၵေႃႈ ယဝ်ႉၵႂႃႇ တီႈတႄႉ ႁဝ်းႁဵတ်းလီယဝ်ႉၵေႃႈ မၼ်းတေသူင်ႇၽူႈၼႃႈၸူဝ်း ဢၼ်ဝႃႈၼႆႉၵေႃႈ ပဵၼ်လွင်ႈမၼ်း။ ပေႃးႁဝ်းႁဵတ်းလီယဝ်ႉၵေႃႈ မၼ်းၵႂႃႇပဵၼ်ၽေးပဵၼ်ၽႆးတေႃႇပိူၼ်ႈ မၼ်းၵႂႃႇတုမ်ႉတိူဝ်ႉပိူၼ်ႈ။ လွင်ႈဝူၼ်ႉလီလၢတ်ႈလီႁဵတ်းလီၼၼ်ႉ မၼ်းတေလႆႈမီးဝႆႉၼႂ်းတူဝ်ၼႂ်းၸႂ်ႁဝ်းဝႆႉသေႇသေႇ။ လွင်ႈတၢင်းဢၼ်ဝူၼ်ႉဢမ်ႇလီလၢတ်ႈဢမ်ႇလီႁဵတ်းဢမ်ႇလီၼၼ်ႉ ဢမ်ႇလီမီး။ မၼ်းလူဝ်ႇၵူဝ်လူဝ်ႇဢၢႆ မၼ်းဢမ်ႇၸႂ်ႈမဵဝ်းလူဝ်ႇမီး။ လွင်ႈဢမ်ႇလီၼႆႉ မၼ်းမိူၼ်ၶီႈဢႃႈ၊ မၼ်းမီးဢီးဢွၼ်ႇၼိုင်ႈၵေႃႈ မၼ်းမဵၼ်ဢႃႈ။ လွင်ႈလီၼႆႉ မၼ်းၼိုင်ႈႁွမ်ဢႃႈ၊ မၼ်းဢမ်ႇၸႂ်ႈဝႃႈႁွမ် တီႈၼႆႈၵူၺ်းၼႆႉၼႃႇ။ လွင်ႈတၢင်းလီဢၼ်ဝႃႈၼၼ်ႉ ပေႃးႁဵတ်းယဝ်ႉၼႆႉ မၼ်းႁွမ်ၵႂႃႇ ၸွတ်ႇတူဝ်ႈမိူင်းၽီမိူင်းသၢင် ၸွတ်ႇတူဝ်ႈထိုင်ၼႂ်းၸၵ်ႉၵဝလႃႇ တင်းမူတ်းတင်းသဵင်ႈဢႃႈ။ ဢၢႆႁွမ် သပ်ႉပႁွမ် တင်းမူတ်းတင်းသဵင်ႈၼႆႉ ဢမ်ႇၶိုတ်းၼႃႇ။ ဢမ်ႇၶိုတ်းမွၵ်ႇ တေႇဝႃႇဝႃႈ၊ မၢင်ၵေႃႉပိူၼ်ႈႁွင်ႉတေႇဝႃႇ၊ မၢင်ၵေႃႉၶဝ်ပိူၼ်ႈႁွင်ႉ မွၵ်ႇၶဝ်ႈတႅၵ်ႇ ၼႆၵေႃႈဝႃႈ။ မၼ်းမီးမွၵ်ႇၶဝ်ႈတႅၵ်ႇလူင် မွၵ်ႇၶဝ်ႈတႅၵ်ႇဢွၵ်ႇၼႆ ၵႂၢမ်းတႆးမၼ်းၵေႃႈ မိူၼ်ၵၼ်ၼႃႇ။ ပေႃးဢဝ်ၼႂ်းမိူင်းထႆးဝႃႈသမ်ႉ ပဵၼ်မွၵ်ႇမလိၼၼ်ႉၼႃႇ။ တၢင်းႁွမ် သပ်ႉပႁွမ် တင်းမူတ်းတင်းသဵင်ႈၼႆႉ ပေႃးဝႃႈဢဝ်မွၵ်ႇဝႃႈၼႆ ဢမ်ႇၶိုတ်း မွၵ်ႇၶဝ်ႈတႅၵ်ႇဝႃႈ၊ ဢမ်ႇၶိုတ်းမွၵ်ႇတေႇဝႃႇဝႃႈ။ တီႈပိူၼ်ႈပေႃးဝႃႈပဵၼ်မွၵ်ႇတေႇဝႃႇၼၼ်ႉၼႃႇ မၼ်းႁွမ်ၵႂႃႇ တၢင်းႁွမ်မၼ်းၼႃႇ။ ပေႃးၼႂ်းမိူင်းထႆးၼႆႉ ပိူၼ်ႈႁွင်ႉဝႃႈ မွၵ်ႇမလိဝႃႈ။ ဢၢႆသႅဝ်ႁွမ်မွၵ်ႇ တင်းမူတ်းတင်းသဵင်ႈၼႆႉ ဢမ်ႇၶိုတ်း၊ မွၵ်ႇၶဝ်ႈတႅၵ်ႇ ဢမ်ႇၶိုတ်း၊ မွၵ်ႇမလိ ဢမ်ႇၶိုတ်း၊ မွၵ်ႇတေႇဝႃႇ မၼ်းၵေႃႈပဵၼ်ၵႂၢမ်းတႆး မီးလၢႆၽၢႆႇဢႃႈ တၢင်းၼၼ်ႉၼႃႇ ႁွင်ႉၵေႃႈတေဢမ်ႇမိူၼ်ၵၼ်။ ၵႅၼ်ႇ သပ်ႉပၵႅၼ်ႇၼၼ်ႉ ၵႅၼ်ႇႁွမ်မႆႉသပ်ႉပၵႅၼ်ႇၼၼ်ႉ မၼ်းၶိုတ်းဢၼ်ၵႅၼ်ႇမႆႉၼၢမ်ႇသႃႇလႅင်ဝႃႈ တၢင်းႁွမ်မၼ်းၼၼ်ႉ။ ၵူၺ်းၵႃႈ ဢၢႆသိၼ်ဢၢႆထမ်းၼႆႉ မွၵ်ႇလႄႈၵႅၼ်ႇၼၼ်ႉၼႆႉ မၼ်းႁွမ်တီႈလႂ်တီႈၼၼ်ႈၵူၺ်းဝႃႈ။ ပေႃးဝႃႈမၼ်းၽတ်ႉၵႂႃႇၸွမ်းလူမ်းၵူၺ်းဝႃႈ၊ ပေႃးလူမ်းမၼ်းၵႂႃႇတၢင်းလႂ်ၵေႃႈ မၼ်းႁွမ်တီႈၼၼ်ႈၵူၺ်းဝႃႈ။ မၼ်းႁွမ်တူဝ်ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈလႆႈဝႃႈ။ ႁွမ်သိၼ်သီႇလလႄႈ ႁွမ်ၵုသူဝ်ႇတၢင်းလီၼႆႉ မၼ်းႁွမ် ၸွတ်ႇတူဝ်ၵႂႃႇၼႂ်းၵမ်ႇၽႃႇ၊ ႁွမ်ၸွတ်ႇတူဝ်ၵႂႃႇထိုင်မိူင်းၽီမိူင်းသၢင်ပုၼ်ႉ။ ၼႂ်းၽဝၸၢတ်ႈ တၢင်းၼႃႈၸၢတ်ႈယင်းႁိုင်မႃးၼႆၵေႃႈ မၼ်းၵေႃႈယင်းတိုၵ်ႉႁွမ်ဢဝ်ဝႃႈ ပိုၼ်းလီဢၼ်ဝႃႈၼၼ်ႉ။ ပိုၼ်းဢမ်ႇလီၼႆၼႆႉ မၼ်းတေသုတ်းတီႈလႂ်ႁႃႉၼႆ မဵဝ်းဝႃႈၶီႈဢၼ်ဝႃႈၼၼ်ႉ ၼႂ်းၽဝၸၢတ်ႈပၢၼ်ၼႆႉၼႆၵေႃႈ မဵၼ်ဝႃႈ ၼႂ်းၽဝၸၢတ်ႈပၢၼ်တၢင်းၼႃႈၼၼ်ႉၼႆၵေႃႈ မဵၼ်ၼင်ႇၵဝ်ႇဝႃႈ။ ႁဝ်းႁဵတ်းပိုၼ်းသင်ဝႆႉၵေႃႈ မၼ်းတေဢမ်ႇႁၢႆလၢႆၵႂႃႇတၢင်းလႂ်ဝႃႈ။ ၵွပ်ႈပိူဝ်ႈၼၼ် ၶိုၼ်းလႆႈယုမ်ႇယမ်လွင်ႈၵၢမ်ႇလီလႄႈၵၢမ်ႇႁၢႆႉ၊ ႁဵတ်းႁၢႆႉလႆႈႁၢႆႉ ႁဵတ်းလီလႆႈလီ။ ဢၼ်ၼႆႉႁွင်ႉဝႃႈပဵၼ်ၵူၼ်းပုတ်ႉထသႃႇသၼႃႇ။ မၢင်ပွၵ်ႈၼႆႉ မၼ်းဢမ်ႇၸႂ်ႈၼႃႇ၊ ၵူၼ်းႁဝ်းၼႆႉ မၼ်းၵေႃႈယၢမ်ႈမီးၼႃႇ၊ ႁဵတ်းၵႂႃႇႁဵတ်းမႃး ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈဢမ်ႇလႆႈမႃးၵျၢင်ႉတိုဝ်းၵမ်တြႃးၼႆႉ မၼ်းၵေႃႈၸၢင်ႈထၢင်ႇၽိတ်းထၢင်ႇပိူင်ႈဢႃႈ။ မၢင်ပွၵ်ႈ ႁဝ်းၵျၢင်ႉတိုဝ်းၵမ်တြႃးၼႆႉ ႁဝ်းၵေႃႈယင်းထၢင်ႇၽိတ်းထၢင်ႇပိူင်ႈယူႇဢႃႈ။ ဢလူဝ်း ပိူၼ်ႈဝႃႈ မၵ်ႉၽူဝ်ႇၼိပ်ႉပၢၼ်ႇဝႃႈၼႆ မီးတႄႉႁႃႉၼႆ၊ တုၵ်ႉၶၼႆႉ မၼ်းသုတ်းတႄႉႁႃႉ၊ ၸဵပ်းဢၼ်ဝႃႈၼႆ မၼ်းတေမူတ်းတႄႉႁႃႉၼႆ၊ ၵိလေႇသႃႇၼႆႉ ပေႃးႁဵတ်းၵႂႃႇတိၵ်းတိၵ်းၼႆ မၼ်းတေတူၵ်းၶၢတ်ႇလႆႈတႄႉႁႃႉၼႆ မၼ်းၵေႃႈယင်းမီးၼႃႇ တၢင်းႁၼ်ၽိတ်းၼၼ်ႉ။ လွင်ႈတၢင်းဝိၸိၵိတ်ႉသႃႇ လွင်ႈတၢင်းယုမ်ႇၽိတ်းႁၼ်ၽိတ်းၼႆႉ မၼ်းတိုၼ်းမီးဝႆႉယူႇသေႇသေႇ။ ဢတ်ႉတတိတ်ႉထိ ဝိၸိၵိတ်ႉသႃႇၼႆႉ မၼ်းပဵၼ်ႁူဝ်ငဝ်ႈပိုင်းမၼ်းၵမ်းလဵဝ်ဢႃႈ။ ယႃႇပေဝႃႈ လွင်ႈဢၼ်ပိူၼ်ႈယၢမ်ႈလူႇယၢမ်ႈတၢၼ်းၼႆႉ လွင်ႈဢၼ်ယၢမ်ႈမီးသိၼ်သီႇလတိူဝ်ႉ လူႇတၢၼ်းၼႆႉၵေႃႈ မၼ်းယင်းၸၢင်ႈပိူင်ႈဝႃႈ။ မၼ်းမီးၼႃႇ ပုင်ႇၼႃး မၼ်းၵေႃႈယုမ်ႇယမ် မၼ်းမီးၼႃႇ ၽၢႆႇလုၵ်ႈႁၵ်ႉၽြႃးပဵၼ်ၸဝ်ႈႁဝ်း ပိၵ်ႇသၢႆႉပိၵ်ႇၶႂႃ၊ ၸဝ်ႈမွၵ်ႉၵလၢၼ်ႇပဵၼ်ပိၵ်ႇသၢႆႉ၊ ၸဝ်ႈသႃႇရိပုတ်ႉတရႃႇၼႆႉပဵၼ်ပိၵ်ႇၶႂႃ၊ ဢၵ်ႉၵသႃႇဝၵသွင်ၸဝ်ႈၼႆႉ လႆႈဢေႇထၵထႃႇ ဢေႇထၵထႃႇ တၢင်းပၢႆးပိင်ႇၺႃႇၼႆႉ လွင်ႈတၢင်းပိင်ႇၺႃႇၼႆႉ ႁဵတ်းႁႂ်ႈၵႂၢင်ႈၶႂၢင်ၼႆႉ ဢမ်ႇၶိုတ်း ၵၢၼ်လုၵ်ႈၼွင်ႉတပႄး ၽြႃးပဵၼ်ၸဝ်ႈ တင်းမူတ်းတင်းသဵင်ႈၼႆႉ ဢမ်ႇၶိုတ်းၸဝ်ႈသႃႇရိပုတ်ႉတရႃႇဢႃႈ။ လွင်ႈဢၼ်တႃႇတေႁႄႉလွင်ႈတၢင်းဝိပသ်သၼႃႇ လွင်ႈဢၽိထမ်ႇမႃႇ လွင်ႈၺၢၼ်ႇပိင်ႇၺႃႇၼႆႉ ဢမ်ႇၶိုတ်းၸဝ်ႈသႃႇရိပုတ်ႉတရႃႇလႆႈဝႃႈ။ ပေႃးလွင်ႈဢၽိၺ်ႇၺၢၼ်ႇ ဝိၼ်ၼိူဝ်ဢႃႇၵႃႇၵၢင်ႁၢဝ်လႆႈ ၵႂႃႇထိုင်မိူင်းၼႃးလၢႆးလႆႈ ၵႂႃႇထိုင်မိူင်းၽီလႆႈၼၼ်ႉ ဢမ်ႇၶိုတ်းၸဝ်ႈမွၵ်ႉၵလၢၼ်ႇဝႃႈ။ မၼ်းၸင်ႇတေမီးၼႂ်းပုင်ႇၼႃးၼႂ်းမိူင်းၼိုင်ႈ မၼ်းၵေႃႈယုမ်ႇယမ်ၸဝ်ႈမွၵ်ႉၵလၢၼ်ႇၼၼ်ႉၼႃႇ။ ပေႃးဝႃႈၸဝ်ႈႁဝ်းမႃးတၢင်းၼႆႉၼႆႉ ၶႅၼ်းတေႃႈ ဝႆႉဝႃႈ ႁိူၼ်းၼႆႉပဵၼ်ႁိူၼ်းတၵႃႇ ယႃႇပေၵႂႃႇတၢင်းလႂ်ၼႆ ႁႂ်ႈလႆႈမႃးႁပ်ႉသွမ်းၶႃႈ ၵူႈဝၼ်းၵူႈဝၼ်း သင်ဝႃႈလႆႈၽၢႆႇမႃးတၢင်းဝၢၼ်ႈၶႃႈဝႃႈ ႁိူၼ်းၶႃႈၼႆႉ။ မၼ်းၵေႃႈယုမ်ႇယမ်တႄႉတႄႉၼႃႇၼႃႇဝႃႈ ၸဝ်ႈမွၵ်ႉၵလၢၼ်ႇၼၼ်ႉ။ ၵူၺ်းၵႃႈ ထိုင်ဝၼ်းၼိုင်ႈမႃးၼႆႉ ၽြႃးပဵၼ်ၸဝ်ႈႁဝ်းသမ်ႉမိူဝ်းဝႃႈ။ ၵမ်းၼႆႉ ထိုင်တီႈႁၼ်ၽြႃးပဵၼ်ၸဝ်ႈၶဝ်မိူဝ်း ၸဝ်ႈမွၵ်ႉၵလၢၼ်ႇၵေႃႈ ဝႄႈၶၢႆႉၵႂႃႇတၢင်ႇတီႈ။ မၢင်ပွၵ်ႈ ပေႃးၸဝ်ႈသႃႇရိပုတ်ႉတရႃႇမိူဝ်းၼႆၵေႃႈ ၸဝ်ႈမွၵ်ႉၵလၢၼ်ႇၵေႃႈ ဝႄႈၵႂႃႇတၢင်ႇတီႈ။ ဢဝ်ၸႂ်ပုင်ႇၼႃးၼႆႉ တူၵ်းပႅတ်ႈဝႃႈ။ ဢၼ်လွင်ႈတၢင်းယုမ်ႇယမ်ၼႆႉ မၼ်းယင်းယုမ်ႇယမ်လိူဝ် ဢမ်ႇဝႃႈလွင်ႈသင်ႇၶႃႇရႁၢၼ်းၼႆႉ ၽြႃးပဵၼ်ၸဝ်ႈၼႆႉ ဢၼ်မၼ်းဝႆႉၸႂ်ယုမ်ႇယုမ်ႇယမ်ယမ်ၼႆႉ သတ်ႉထႃႇၼိူဝ်ၸဝ်ႈမွၵ်ႉၵလၢၼ်ႇၼႆႉ လိူဝ်သေတၢင်ႇၸဝ်ႈတၢင်ႇပႃးဝႃႈ။ ၵမ်းၼႆႉ မၼ်းၸင်ႇတေထၢမ်ဝႃႈ ဢေႃႈ ၶုၼ်ၶမ်းၽြႃးပဵၼ်ၸဝ်ႈၶႃႈ၊ သတ်ႉထႃႇဢၼ်ဝႃႈၼၼ်ႉ ၸွင်ႇမၼ်းတေမေႃပိူင်ႈဢေႃႈႁႃႉ ၼႆဝႃႈ။ သတ်ႉထႃႇဢၼ်ဝႃႈၼၼ်ႉ ၸွင်ႇမေႃပိူင်ႈဢေႃႈၶႃႈ ၼႆဝႃႈ။ ၽြႃးပဵၼ်ၸဝ်ႈႁဝ်း ၸွင်ႇဢၼ်ၶႃႈႁဝ်းႁဵတ်းယူႇ ၽွင်းယၢမ်းလဵဝ်ၼႆႉ ၼင်ႇႁိုဝ်လႄႈ သတ်ႉထႃႇၶႃႈႁဝ်းတေဢမ်ႇပိူင်ႈၼႆႉ ၽြႃးပဵၼ်ၸဝ်ႈတေမီး ႁူဝ်ၶေႃႈတြႃးဢၼ်လႂ်လႄႈ ထုၵ်ႇလီႁဵတ်းၸိူင်ႉလႂ် ၼင်ႇႁိုဝ်လႄႈ ၸႂ်ဢမ်ႇပိူင်ႈၼၼ်ႉ မီးယူႇၶႃႈၼႄႇ။ ၽြႃးပဵၼ်ၸဝ်ႈ မႃးၶၢမ်ႇဝႃႈ သတ်ႉထႃႇၵူၼ်းႁဝ်းၼႆႉ မေႃပိူင်ႈဝႃႈ။ မိူဝ်ႈမၼ်းယုမ်ႇယမ်ၵူၺ်းဝႃႈ မၼ်းသတ်ႉထႃႇ။ ထိုင်တီႈယၢင်ႇဝၼ်းၼိုင်ႈ ၸဝ်ႉၸဝ်ႉမႃး ပေႃးပိူင်ႈမႃးၼႆၵေႃႈ သတ်ႉထႃႇမၼ်းမေႃတူၵ်းၼၼ်ႉၼႃႇ။ ၵွပ်ႈပိူဝ်ႈဢဝ်လွင်ႈဢၵျွင်းၼႆႉၼႆႉ လွင်ႈသတ်ႉထႃႇဝႃႈၼၼ်ႉ ၵဝ်ဢမ်ႇမႃးၶၢမ်ႇလႆႈၼႆဝႃႈ။ ပေႃးၼၼ်ၼႆ ၵုသူဝ်ႇတၢင်းလီ တီႈဢၼ်ၶႃႈပေႉလႆႈႁဵတ်းၼႆႉလူး ၸွင်ႇမၼ်းတေပဵၼ်ၵုသူဝ်ႇ။ ၵုသူဝ်ႇတႄႉမီးယူႇၼႆဝႃႈ တေလႆႈယူႇဝႃႈ။ ယဝ်ႉတႄႉဝႃႈ မၼ်းတေလႆႈၵႄႇလႆႈၼမ်ႁႃႉ။ မိူဝ်ႈသေတၼႃႇႁဝ်းၼၼ်ႉ မိူဝ်ႈႁဝ်းၸုၼ်ႉလူႇ ႁဝ်းၸုၼ်ႉလူႇဢဝ်ၼႆ ႁဝ်းၶႂ်ႈလႆႈႁႃႉ ႁဝ်းၸုၼ်ႉလူႇဢဝ်ၵေႃႈ ႁၼ်ထိုင်ဝႃႈ လူႇၼႂ်းသႃႇသၼႃႇၽြႃးပဵၼ်ၸဝ်ႈ ၼင်ႇႁိုဝ်လႄႈ မၼ်းတေႁိူင်းပိူင်းသႂ်ၵႂႃႇ ယိူင်းၸူးထိုင်သင်ႇၶႃႇတင်းမူတ်းတင်းသဵင်ႈ ယိူင်းၸူးထိုင်ပုတ်ႉထသႃႇသၼႃႇ မၼ်းထုၵ်ႇလီပၼ်ႁႅင်းယူႇ ၼႂ်းလၢႆးၵျၢင်ႉတိုဝ်းၵမ်ၼႆႉ ပေႃးပဵၼ်ၸိူင်ႉၼၼ်တႄႉၵေႃႈ မၼ်းဢမ်ႇမေႃပိူင်ႈဝႃႈ။ ၵူၺ်းၵႃႈ ပေႃးဝႃႈယုမ်ႇယမ်ပုၵ်ႉၵူဝ်ႇဝႃႈၼႆ ၵဝ်ယုမ်ႇယမ်ၸဝ်ႈပႃးၼႆႉၵူၺ်း လိူဝ်သေၸဝ်ႈတၢင်ႇပႃးၵေႃႈဢမ်ႇယုမ်ႇ။ သင်ဝႃႈ ဝၼ်းၼႃႈထႃႈပၢႆမႃးၼႆႉ ပေႃးမၼ်းသမ်ႉမိူၼ်ၸႂ်တၵႃႇမႃးၼႆႉ ယုမ်ႇယမ်တၢၼ်ႇႁိုဝ် ႁၵ်ႉတၢၼ်ႇႁိုဝ် သမ်ႉမေႃၸင်းၼင်ႇၵဝ်ႇဢႃႈ။ ပေႃးဢမ်ႇပႆႇပဵၼ်ဢရိယႃႇၼႆႉ ယင်းမေႃပိူင်ႈဝႃႈ သတ်ႉထႃႇၼႆႉ။ ပေႃးပဵၼ်ဢရိယႃႇတႄႉ ဢမ်ႇပိူင်ႈ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈ ႁပ်ႉၶၢမ်ႇဝႃႈ ၵုသူဝ်ႇတၢင်းလီၼႆႉ ႁဵတ်းၵေႃႈ ႁူႉဝႃႈမၼ်းတိုၼ်းလီလႆႈဢႃႈ။ မိူဝ်ႈႁဝ်းၶႂ်ႈလူႇ ႁဝ်းယင်းပႆႇလႆႈလူႇတိူဝ်ႉၵေႃႈ ပေႃးပဵၼ်ၵုသူဝ်ႇဝႃႈ။ ၵုသူဝ်ႇတၢင်းလီၼၼ်ႉ ႁဝ်းယင်းပႆႇလူႇတိူဝ်ႉ လူဝ်ႇထိုင်တီႈဝႃႈ ႁဝ်းလူဝ်ႇယၢတ်ႇၼမ်ႉယၢတ်ႇသင်ဢႃႈ။ ႁဝ်းလူႇဢဝ် ႁဝ်းၸုၼ်ႉယဝ်ႉၼႆၵေႃႈ မၼ်းပေႃးလီယဝ်ႉဝႃႈ။ ၵၢၼ်လူႇၼႆႉ မၼ်းသမ်ႉမီးလၢႆၸိူဝ်ႉလၢႆပိူင်ဢႃႈ။ ၼင်ႇႁိုဝ်မၼ်းပေႃးတေတဵမ်တဵမ်ထူၼ်ႈထူၼ်ႈၼၼ်ႉ ၼိုင်ႈ တေလႆႈလိူၵ်ႈလူႇတီႈ ၼႃးလီပႅတ်ႇလွၵ်းၼႃႇ။ ၵမ်းၼႆႉ သွင်မႃးၼႆႉ ၸိူဝ်ႉၽၼ်းဢၼ်ႁဝ်းလူႇၼၼ်ႉၼႆႉၵေႃႈ မၼ်းတေလႆႈၸိုၼ်ႈပွတ်ႇၶၢဝ်သႂ်ဝႃႈ တေလႆႈပဵၼ်ၸိူဝ်ႉၽၼ်းလီဝႃႈ။ ပွင်ႇဝႃႈ ယႃႇပေမၼ်းၽိတ်းသိၼ်ၽိတ်းထမ်းၼၼ်ႉၼႃႇ ငိုၼ်းဢုၵ်ႉၸႃႇယတၼႃႇ တီႈဢၼ်ႁဝ်းလႆႈႁဵတ်းႁႃမႃးၼၼ်ႉ ယႃႇပေၵႂႃႇဢဝ်တူဝ်ၸႂ်ပိူၼ်ႈတၢႆ ယႃႇပေႁႃလူၺ်ႈ ၵႃႇယတုၸရိူၵ်ႈ ႁႃလူၺ်ႈဝၸီႇတုၸရိူၵ်ႈ ႁႃလူၺ်ႈမၼေႃးတုၸရိူၵ်ႈ ဢၼ်ၼၼ်ႉၼႆႉ ငိုၼ်းၼႆႉ မၼ်းၸိုၼ်ႈပွတ်ႇၶၢဝ်သႂ်ဝႃႈ။ ၸိူဝ်ႉၽၼ်းၼႆႉ မၼ်းၸိုၼ်ႈပွတ်ႇၶၢဝ်သႂ်ဝႃႈ။ ၸိူဝ်ႉၽၼ်းတီႈဢၼ်ႁႃမႃးလူၺ်ႈ ဝႃႈလူၺ်ႈႁႅင်းၸဝ်ႈၵဝ်ႇ ဢမ်ႇၵႂႃႇလၵ်ႉၵႂႃႇၸူၼ်ပိူၼ်ႈ ၽိတ်းသိၼ်ၽိတ်းထမ်းၼႆႉ ႁွင်ႉဝႃႈၸိူဝ်ႉၽၼ်းလီဝႃႈ။ ၵမ်းၼႆႉ ပေႃးၸိူဝ်ႉၽၼ်းလီယဝ်ႉၼႆ ႁဝ်းတေလႆႈပုင်ႇၺႃးၼႃးလီဝႃႈ။ ၼႃးလီၼႂ်းသႃႇသၼႃႇ ၽြႃးပဵၼ်ၸဝ်ႈၼႆႉ မီးယူႇပႅတ်ႇလွၵ်းဝႃႈ။ ၼႃးလီၼိုင်ႈလွၵ်းၼႆႉ ပဵၼ်ႁိုဝ်လႃႇ သေႃးတႃႇပတ်ႉတိမၵ်ႉဝႃႈ။ ၼႃးလီၼိုင်ႈလွၵ်း။ ၼႃးလီသွင်လွၵ်းၼၼ်ႉၼေႃႈ သေႃးတႃႇပတ်ႉတိၽူဝ်ႇဝႃႈ။ ၼႃးလီထူၼ်ႈသၢမ်ၼၼ်ႉ ပဵၼ်သတၵႃႇမိမၵ်ႉဝႃႈ။ ၼႃးလီထူၼ်ႈသီႇၼၼ်ႉ ပဵၼ်သတၵႃႇမိၽူဝ်ႇဝႃႈ။ ၼႃးလီထူၼ်ႈႁႃႈၼၼ်ႉ ပဵၼ်ဢၼႃႇၵႃႇမိမၵ်ႉဝႃႈ။ ၼႃးလီထူၼ်ႈႁူၵ်းၼၼ်ႉ ပဵၼ်ဢၼႃႇၵႃႇမိၽူဝ်ႇဝႃႈ။ ၼႃးလီထူၼ်ႈၸဵတ်းၼၼ်ႉ ပဵၼ်ဢရထမၵ်ႉဝႃႈ။ ၼႃးလီထူၼ်ႈပႅတ်ႇၼၼ်ႉ ပဵၼ်ဢရထၽူဝ်ႇဝႃႈ။ ဢၼ်ၼႆႉ ၼႃးလီပႅတ်ႇလွၵ်းဝႃႈ။ မိူၼ်ၼင်ႇႁဝ်းမႃးၵျၢင်ႉတိုဝ်းၵမ်ၵၼ်ယူႇ ၽွင်းယၢမ်းလဵဝ်ၼႆႉ မၼ်းပဵၼ်ၼႃးလီၵေႃႈ ထူၼ်ႈၼိုင်ႈဢႃႈ။ ႁဝ်းပႆႇပဵၼ်ဢရိယႃႇတိူဝ်ႉၼႆၵေႃႈ ႁဝ်းယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ ဢထိထၢၼ်ႇတု ၸဵပ်းၵိူဝ်ႈၸဵပ်း ၶၢၼ်ၸႂ်ၵိူဝ်ႈၶၢၼ်ၸႂ် ယုမ်ႇယမ်လီလီဝႃႈ သမ်ႇမႃႇတိတ်ႉထိ ႁၼ်တုၵ်ႉၶၼႆႉ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတ။ ႁဝ်းယုမ်ႇယမ်ဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတၼၼ်ႉၼႃႇ။ ထိုင်တီႈယဝ်ႉယဝ်ႉမၼ်းမႃးၼႆၵေႃႈ မၼ်းမႃးၶွၼ်ႈယူႇ ပဵၼ်တုၵ်ႉၶဢၼ်ၼိုင်ႈ ဢၼ်လဵဝ်ၼၼ်ႉၼႃႇ။ ၵူၺ်းၵႃႈ တီႈတုၵ်ႉၶမၼ်း ၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇ ၼႂ်းတူဝ်ၼႂ်းၸႂ်ၼႆႉ ၼႂ်းၶၼ်ႇထႃႇႁႃႈပိူင်ၼႆႉ ႁဝ်းယိူၼ်ႉလႆႈဢႃႈ ဢမ်ႇယိူၼ်ႉလႆႈဢႃႈ။ ဢၼ်မိူၼ်ၼင်ႇႁဝ်းယၢမ်ႈဝႃႈသေ ႁၼ်ယူႇ ႁူႉယူႇ ၸွင်ႇႁဝ်းယွမ်းႁပ်ႉၼႆ။ ႁၼ်ၸဵပ်း ႁူႉၸဵပ်း ၸွင်ႇႁဝ်းႁပ်ႉၸဵပ်းလႆႈယူႇႁႃႉ။ ႁၼ်တုၵ်ႉၶ ႁူႉတုၵ်ႉၶၼႆ ၸွင်ႇႁဝ်းႁပ်ႉတုၵ်ႉၶလႆႈ။ ပေႃးႁပ်ႉလႆႈၼႆ ပွင်ႇဝႃႈပဵၼ် ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ယွမ်းႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ဝၢင်းတီႈဢၼ်ႁဝ်းၶႂ်ႈမၼ်းပဵၼ်ၼၼ်ႉ ၶႂ်ႈမၼ်းပဵၼ်ၼႆႉ ဝၢင်းတီႈဢၼ်ၸႂ်ႁဝ်းထၢင်ႇ ဢၼ်ႁဝ်းၵႂႃႇယိုတ်းယပ်းၵပ်းမၼ်ႈဝႆႉဝႃႈ ပဵၼ်ႁဝ်းမီးႁဝ်းၼၼ်ႉၼႃႇ ဝၢင်းတီႈၼၼ်ႈ။ ၸႂ်ႈဝႃႈ ဝၢင်းတီႈႁဝ်းလူဝ်ႇၶၢႆႉ ဢမ်ႇၸႂ်ႈၼႃႇ။ မၼ်းၸဵပ်း မၼ်းပူတ်ႇ မၼ်းၶိုၼ်ႈမႃးၼႆ ဢဝ်ၶႃဝၢင်း ဢမ်ႇၸႂ်ႈၼႃႇ ၼၼ်ႉၽိတ်း။ ဝၢင်းတီႈၸႂ်ၼႃႇ ပေႃးဢမ်ႇၸႂ်ႈ ၵူဝ်ထွမ်ႇၽိတ်းဢႃႈ။ ပိူၼ်ႈသမ်ႉမႃးသွၼ်ႁႂ်ႈဝၢင်းလူင်းၼႆ သမ်ႉၵႂႃႇဝၢင်းၶႃဝၢင်းမိုဝ်းၼႆႉ ဢၼ်ၼၼ်ႉတႄႉ ဢမ်ႇသၢင်ႇထုၵ်ႇၼင်ႇၵဝ်ႇ။ ဢၼ်ၼၼ်ႉၼႆႉပိူင်ဢႃႈ။ ဢၼ်ၼႆႉပိူၼ်ႈႁွင်ႉဝႃႈ ပဵၼ်သေႃးတႃႇပတ်ႉတိမၵ်ႉဝႃႈ။ ႁဝ်းၽိုၵ်းတႃႇတေပဵၼ်ဢရိယႃႇၼၼ်ႉၼႃႇ ယုမ်ႇယမ်ၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼၼ်ႉၼႃႇ။ ဢၼ်ၼႆႉပဵၼ်သေႃးတႃႇပတ်ႉတိမၵ်ႉဝႃႈ ပဵၼ်ၼႃးလီၼိုင်ႈလွၵ်းဝႃႈ။ ပိူၼ်ႈလႆႈမႃးဝၢၼ်ႇၸိူဝ်ႉဝၢၼ်ႇၽၼ်းၼႆၵေႃႈ မၼ်းတေလီဝႃႈ။ မိူၼ်ၼင်ႇႁဝ်းႁဵတ်းၵၢၼ်ၼၼ်ႉၼႃႇ ၼႆႉႁဵတ်းၵၢၼ် တႃႇတေလုမ်းလႃး တူၼ်ႈၶဝ်ႈၼၼ်ႉၼႃႇ ပိူၼ်ႈမႃးဝၢၼ်ႇၸိူဝ်ႉဝၢၼ်ႇၽၼ်းႁဝ်းလူး။ ၵေႃႈၼႆ ပေႃးထိုင်တီႈပဵၼ်သေႃးတႃႇပၢၼ်ႇၵႂႃႇယဝ်ႉၼႆၵေႃႈ ပိူၼ်ႈႁွင်ႉဝႃႈ ပဵၼ်ၼႃးလီသွင်လွၵ်းယဝ်ႉၼႃႇ သေႃးတႃႇပၢၼ်ႇၼႆႉ။ ၵွပ်ႈပိူဝ်ႈမၼ်းပဵၼ်သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ ၵေႃႈလႆႈပဵၼ်ဢရိယႃႇသေႃးတႃႇပၢၼ်ႇၼၼ်ႉၼႆ ပွင်ႇဝႃႈၼႃးလီသွင်လွၵ်းယဝ်ႉဢႃႈ။ ပေႃးႁဝ်းၵႂႃႇလူႇၺႃး ဢရိယႃႇသေႃးတႃႇပၢၼ်ႇၼၼ်ႉ ၵေႃႈၼႆ ဢရိယႃႇသေႃးတႃႇပၢၼ်ႇ သမ်ႉၶတ်းၸႂ်ႁဵတ်းၵၢၼ်တြႃး မိူၼ်ၼင်ႇႁဝ်းမႃးႁဵတ်းယူႇမိူဝ်ႈလဵဝ်ဢႃႈ။ ပေႃးဢမ်ႇပႆႇပဵၼ်ဢရထၽူဝ်ႇၼႆႉ မၼ်းတေလႆႈႁဵတ်းတိၵ်းတိၵ်းၼႃႇ။ ၵေႃႈၼႆ ၸဝ်ႈဢရိယႃႇသေႃးတႃႇပၢၼ်ႇၼၼ်ႉ ၶတ်းၸႂ်ႁဵတ်းၵၢၼ်တြႃးၼႆႉ ႁွင်ႉဝႃႈ သတၵႃႇမိမၵ်ႉဝႃႈ။ မၼ်းၶတ်းၸႂ်တႃႇတေၶဝ်ႈမၵ်ႉၶဝ်ႈၽူဝ်ႇတင်းၵမ်းၼၼ်ႉၼႃႇ။ မိူဝ်ႈမၼ်းယင်းတိုၵ်ႉမီးလွင်ႈတၢင်းၶတ်းၸႂ်ယူႇ ဢၼ်ၼႆႉၵေႃႈ ယုမ်ႇယမ်ၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼင်ႇၵဝ်ႇ။ ပိူၼ်ႈႁွင်ႉဝႃႈ သတၵႃႇမိမၵ်ႉၼၼ်ႉ ၼႃးလီသၢမ်လွၵ်းဝႃႈ။ ၵေႃႈၼႆ ထိုင်တီႈမၼ်းႁွတ်ႈၵႂႃႇ ထိုင်တီႈပဵၼ်ၽူဝ်ႇယဝ်ႉၼႆႉ သတၵႃႇမိၽူဝ်ႇၼႆႉၵေႃႈ ပဵၼ်ၼႃးလီသီႇလွၵ်း။ ၸဝ်ႈသၵိတႃႇၵၢမ်ႇၼၼ်ႉ ပဵၼ်ၼႃးလီသီႇလွၵ်း။ ၵေႃႈလႆႈမႃးသမ်ႉၶတ်းၸႂ်ႁဵတ်းၵၢၼ်တြႃးၵႂႃႇ ၸဝ်ႈသၵိတႃႇၵၢမ်ႇၼၼ်ႉ ပိူၼ်ႈႁွင်ႉဝႃႈ ဢၼႃႇၵႃႇမိမၵ်ႉဝႃႈ။ ဢၼ်ၼႆႉပဵၼ်ၼႃးလီႁႃႈလွၵ်းဝႃႈ။ ၶတ်းၸႂ် ယုမ်ႇယမ်ၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼၼ်ႉၼႃႇ။ ဝူၼ်ႉထိုင်လွင်ႈဢၵျွင်းဢၵျူဝ်း ဝူၼ်ႉထိုင်လွင်ႈတၢင်းၵိူတ်ႇၵိူတ်ႇထဝ်ႈထဝ်ႈ ပဵၼ်တၢႆ ပဵၼ်တုၵ်ႉၶ ၶၢၼ်ၸႂ် ဢၼ်ပဵၼ်ပဵၼ်လူႉလူႉ သၽႃႇဝ တီႈမၼ်းမီးလွင်ႈတၢင်းပဵၼ်ၸိူင်ႉၼၼ်ၼႆႉ မၼ်းၵေႃႈမႃးၶဝ်ႈၶိုၼ်းလွၵ်း ဢၼိၸ်ႉၸ တုၵ်ႉၶ ဢၼတ်ႉတ။ ၵူၺ်းၵႃႈ လွင်ႈတၢင်းဢၼိၸ်ႉၸ လႄႈ တုၵ်ႉၶၼႆႉ မၼ်းႁဵတ်းၵၢၼ်ယူႇ တဵမ်တဵမ်မူတ်းသေသေ ယဝ်ႉၵေႃႈ ဝူၼ်ႉတႅပ်းတတ်း ပဵၼ်ဢၼတ်ႉတ သၽႃႇဝ ဢၼတ်ႉတၵႂႃႇၼႆႉ ပေႃးပဵၼ်ၸိူင်ႉၼၼ်ၵေႃႈ ယဝ်ႉၼႆ ႁွတ်ႈၵႂႃႇထိုင်တီႈ ဢၼႃႇၵႃႇမိၽူဝ်ႇ ပဵၼ်ၸဝ်ႈဢၼႃႇၵႃႇ။ ပေႃးပဵၼ်ၸဝ်ႈဢၼႃႇၵႃႇမႃး ပဵၼ်ၼႃးလီႁူၵ်းလွၵ်းယဝ်ႉဝႃႈ။ ၵမ်းၼႆႉ ၸဝ်ႈဢၼႃႇၵႃႇမၼ်း ၶတ်းၸႂ်တႃႇတေႁဵတ်းၵၢၼ်တြႃး သိုပ်ႇၵႂႃႇထႅင်ႈ ပိူၼ်ႈႁွင်ႉဝႃႈ ဢရထမၵ်ႉဝႃႈ။ မၼ်းတေလႆႈၵွႆပႅတ်ႈ ဢဝိၸ်ႉၸႃႇၼၼ်ႉၼႃႇ ၵမ်းၼႆႉ။ မိူဝ်ႈပူၼ်ႉမႃးၼႆႉ ၵႃႇမေႃးၶ ၽမေႃးၶ ဝိမေႃးၶ ဢဝိၸ်ႉၸႃႇမေႃးၶ ၵမ်းလိုၼ်းသုတ်းမႃးၼႆႉ တေလႆႈၵွႆပႅတ်ႈ ဢဝိၸ်ႉၸႃႇမေႃးၶ။ ႁွင်ႉဝႃႈ ဢၼႃႇၵႃႇ ၶတ်းၸႂ်ႁဵတ်းၵၢၼ်တြႃး ၼႆႉၵေႃႈ ယုမ်ႇယမ်ၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၶိုၼ်းၵၼ်ၼင်ႇၵဝ်ႇ။ ဢရထမၵ်ႉၼႆႉ ႁွင်ႉဝႃႈပဵၼ်ၼႃးလီၸဵတ်းလွၵ်းဝႃႈ။ ပေႃးႁွတ်ႈထိုင်တီႈ ဢရထၽူဝ်ႇယဝ်ႉၼႆၵေႃႈ ပဵၼ်ၼႃးလီပႅတ်ႇလွၵ်းယဝ်ႉဝႃႈ။ ပေႃးပဵၼ်ၸဝ်ႈရႁၼ်းတႃႇၼႆႉ ပွင်ႇဝႃႈ ၼႃးလီပႅတ်ႇလွၵ်းယဝ်ႉဝႃႈ။ ၼႃးလီၼႂ်းသႃႇသၼႃႇၽြႃးပဵၼ်ၸဝ်ႈ။ ၵမ်းၼႆႉ ပေႃးမီးၼႃးလီယဝ်ႉၼိုင်ႈ ၸိူဝ်ႉၽၼ်းၵေႃႈတေလႆႈလီ။ ပေႃးၸိူဝ်ႉၽၼ်းလီယဝ်ႉ ပေႃးဝၢၼ်ၶဝ်ႈၵႂႃႇ ၵူၺ်းၵႃႈ ၸိူဝ်ႉၽၼ်းလီသေတႃႉၼႆၵေႃႈ ၽူၼ်ၵဝ်ႈပီသမ်ႉဢမ်ႇမီး၊ ၽူၼ်ၵၢင်ပီသမ်ႉဢမ်ႇမီး၊ ၽူၼ်ပၢႆပီၵေႃႈဢမ်ႇမီးၵေႃႈ မၼ်းဢွၵ်ႇၶႅမ်ႉၼင်ႇၵဝ်ႇဢႃႈ။ ယႃႇပေထၢင်ႇဝႃႈ မၼ်းတေဢွၵ်ႇၶႅမ်ႉဢႃႈ။ ၽူၼ်ၵဝ်ႈပီပဵၼ်ႁိုဝ်လႃႇ၊ ႁဝ်းမီးၸေႇတၼႃႇႁင်းၵူၺ်းဝႃႈ၊ ၽႂ်ဢမ်ႇလႆႈဝၵ်းလႆႈၶၢၼ်းႁဝ်းဝႃႈ။ မၢင်ပွၵ်ႈၼႆႉ ပိူၼ်ႈဝၵ်းၶၢၼ်းၼေႃႈ၊ လူၼႆႉလႄႈ လူၼႃႈလႄႈ ၼႆႉပိူၼ်ႈႁွင်ႉဝၵ်းၶၢၼ်းဝႃႈ။ ဢၼ်ၼၼ်ႉ မၼ်းမီးၸေႇတၼႃႇဢွၵ်ႇႁင်းၵူၺ်းၼၼ်ႉၼႃႇ၊ ပိူၼ်ႈႁွင်ႉဝၵ်းၶၢၼ်းဝႃႈ။ ဢႃႇၼႃႇၼႆႉ မၼ်းၸၢင်ႈႁဵတ်းႁႂ်ႈလူ ၼႆၵေႃႈမီးဝႃႈ။ ၵူၺ်းၵႃႈ ပေႃးမီးၸေႇတၼႃႇႁင်းၵူၺ်းၼႆၼႆႉ ဢၼ်လႂ်ထုၵ်ႇလီလူ ဢၼ်လႂ် ႁဝ်းမီးၺၢၼ်ႇပိၺ်ႇၺႃႇ ဢၼ်လႂ်ထုၵ်ႇလီ ဢၼ်လႂ်မၼ်းၶၢတ်ႇၵႂႃႇ ႁဝ်းႁူႉလွင်ႈႁူႉတၢင်းမၼ်းၼႆလႄႈ ႁဝ်းမီးၸေႇတၼႃႇၵိူတ်ႇၶိုၼ်ႈႁင်းၵူၺ်းၼႆ ပွင်ႇဝႃႈ ၽူၼ်ၵဝ်ႈပီၵေႃႈလီဝႃႈ။ ၵေႃႈလႆႈၽူၼ်ၵၢင်ပီဢႃႈ။ ပေႃးလူတၢင်ႇၸိူဝ်ႉတၢင်ႇမဵဝ်းတႄႉ ပေႃးလူယဝ်ႉၵေႃႈယဝ်ႉၼႃႇ။ ၵူၺ်းၵႃႈ ပေႃးလူဢၼ်ႁဵတ်းဢၼ်သၢင်ႈၸိူဝ်းၼႆႉ မၼ်းယဝ်ႉငၢႆႈငၢႆႈၼေႃႈ။ မိူၼ်ႁဝ်းႁဵတ်းထမ်ႇမယုင်ႇၼႆႉသင် ႁဵတ်းၽြႃးၼႆႉသင်ၸိူဝ်းၼႆႉ ၵမ်ႈလူဝ်ႇသိုဝ်ႉၽိလမေႇဝႃႈ ၵမ်ႈလူဝ်ႇသိုဝ်ႉသီဝႃႈ ၵမ်ႈလူဝ်ႇသိုဝ်ႉဢၼ်ၼၼ်ႉဢၼ်ၼၼ်ႉၼႃႇ။ ငိုၼ်းၼႆႉ ၸွၵ်းတိၵ်းတိၵ်းဢဝ်ၼႃႇ။ ဢၼ်ၼႆႉၵေႃႈလူဝ်ႇ ဢၼ်ၼၼ်ႉၵေႃႈလူဝ်ႇ သဵင်ႈၵၼ်ၼၼ်ႉ သဵင်ႈၵၼ်ၼႆႉၼႃႇ။ ဢၼ်ၼႆႉပိူၼ်ႈႁွင်ႉဝႃႈ ၽူၼ်ၵၢင်ပီဝႃႈ။ မိူဝ်ႈယင်းတိုၵ်ႉၸူၵ်းၵႂႃႇၼႆႉ ႁူႉဝႃႈမၼ်းတေသဵင်ႈငိုၼ်းၼမ်ၼႃႇ။ ၸူၵ်းဢဝ်ၸူၵ်းထႅင်ႈ ၸူၵ်းဢဝ်ၸူၵ်းထႅင်ႈ ၸိူင်ႉၼႆ မၢင်ပွၵ်ႈမၼ်းၸႂ်ႉမီးၼႃႇ။ မိူဝ်ႈႁူဝ်လူႇတႄႉ ပႅင် သဵင်ႈၵႂႃႇယဝ်ႉ ႁဝ်းတေလူႇဝႆႉၼႆ။ ၵေႃႈၼႆ ထိုင်မိူဝ်ႈဢွၵ်ႇငိုၼ်းမႃးတႄႉတႄႉၼႆႉၼႆႉ မၼ်းၶႂ်ႈပိူင်ႈဢဝ်ၼႃႇၸႂ်။ ၸူၵ်းၵႂႃႇၸူၵ်းမႃး ထူင်ပေႃးယွၵ်းၼၼ်ႉၼႃႇ ပေႃးထဝ်ႈ။ ပေႃးၸိူင်ႉၼၼ် မၼ်းၵေႃႈသမ်ႉလိူဝ်ၸႂ်ၼင်ႇၵဝ်ႇ။ ပေႃးပဵၼ်ၸိူင်ႉၼၼ်ၼႆ ၽူၼ်ၵၢင်ပီ မၼ်းပေႃးၶႂ်ႈၶႅမ်ႉဢဝ်ဝႃႈ။ ၵူၺ်းဝႃႈ မၼ်းပဵၼ်ႁိုဝ် တႅပ်းတတ်းသိၼ်ၸႂ်ၵႂႃႇဝႃႈ မၼ်းၶႂ်ႈပဵၼ်ႁိုဝ်ၵေႃႈယဝ်ႉဝႃႈ။ ၽူၼ်ၵၢင်ပီၵေႃႈလီဝႃႈၼႆ။ ၵေႃႈၼႆ ၽူၼ်ပၢႆပီဝႃႈ ထိုင်တီႈလူႇယဝ်ႉ သုတ်းသဵင်ႈၵႂႃႇယဝ်ႉၼႆၵေႃႈ ယႃႇပေဝူၼ်ႉဝႃႈ လူႇတႃႇၵူၼ်းၵေႃႉလဵဝ်ဢႃႈ။ ႁဝ်းယုမ်ႇယမ်ၸဝ်ႈပႃးၼႆႉၼႆ ႁဝ်းလူႇမၼ်းၸဝ်ႈဝႆႉ။ ပေႃးတူၺ်းၼႃႈမၼ်းၸဝ်ႈလႄႈ လူႇၵႂႃႇ ပေႃးတူၺ်းတၢင်ႇၵေႃႉတၢင်ႇပႃးတၢင်ႇၸဝ်ႈ တႄႉၵေႃႈ ဢမ်ႇတေႁိုဝ်ၼႆ။ ပေႃးပဵၼ်ၸိူင်ႉၼႆ ၽူၼ်ပၢႆပီ ပေႃးၶႂ်ႈၶႅမ်ႉဝႃႈ။ ၵူၼ်းႁဝ်းၼႆႉ မၼ်းဢမ်ႇၸႂ်ႈတီႈယူႇထႃႇဝရ မၼ်းၵိုမ်းလႆႈၼေႃႈ၊ မၼ်းတေတၢႆမိူဝ်ႈလႂ် ဢမ်ႇႁူႉၼႃႇ။ မၼ်းပဵၼ်သင်မႃးၵေႃႈယဝ်ႉဝႃႈ ႁဝ်းတတ်းသိၼ်ၸႂ် လူႇၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈယဝ်ႉ ၼင်ႇႁိုဝ်ၼႂ်းသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈၼႆႉ တေႁိူဝ်ႈႁိူင်းၵႂႃႇ လူႇလူၺ်ႈဢၼတ်ႉတၼၼ်ႉၼႃႇ ပိူၼ်ႈႁွင်ႉဝႃႈ လူႇလူၺ်ႈဢတ်ႉတၼၼ်ႉၼႃႇ။ ၶႂ်ႈပဵၼ်သင်မႃး ၶႂ်ႈပဵၼ်ၸိူဝ်ႉၵေႃႈ လွင်ႈလီၵေႃႈ ၶဝ်ႁဵတ်းၵေႃႈ ၶဝ်လႆႈၵူၺ်းၼင်ႇၵဝ်ႇ၊ လွင်ႈဢၼ်ဢမ်ႇလီၼၼ်ႉ ၶဝ်ႁဵတ်းၵေႃႈ ၶဝ်လႆႈၵူၺ်းၼင်ႇၵဝ်ႇ။ ဢၼ်ႁဝ်းႁဵတ်းယဝ်ႉၵေႃႈ ႁဝ်းယိူင်းၸူးထိုင်ၽြႃး တြႃး သင်ႇၶႃႇ၊ ယိူင်းၸူးထိုင်သင်ႇၶႃႇ တင်းမူတ်းတင်းသဵင်ႈ၊ ယိူင်းၸူးထိုင်သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၼႆႉ ဢၼ်ၼႆႉ ၽူၼ်ပၢႆပီၵေႃႈလီဢႃႈ။ ပေႃးပဵၼ်ၼၼ်ၼႆၸိုင် ၼႆၼႃႇ ႁဝ်းသူးတွင်းမုင်ႈမွင်း ၶႂ်ႈလႆႈၶႂ်ႈပဵၼ်ၼႆႉ ဢမ်ႇဝႃႈ လေႃးၵီႇသမ်ႇပတ်ႉတိ လေႃးၵုတ်ႉတရသမ်ႇပတ်ႉတိၼႆႉ မၼ်းတေတဵမ်တဵမ်ထူၼ်ႈထူၼ်ႈဝႃႈ။ မၼ်းမေႃတဵမ်မေႃထူၼ်ႈလႆႈဝႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈတႄႉ ဢမ်ႇပၼ်ႁႅင်းလွင်ႈ သူးတွင်းမုင်ႈမွင်း ၶႂ်ႈပဵၼ်ၵူၼ်းလီၽီမႅၼ်ႈၼႃႇ။ ႁႂ်ႈလႆႈထူပ်းၺႃး တြႃးလီ တြႃးမျၢတ်ႈ တြႃးၸႅတ်ႈ ႁႂ်ႈလႆႈထူပ်းၺႃးပုၵ်ႉၵူဝ်ႇ လီပုၵ်ႉၵူဝ်ႇ မျၢတ်ႈပုၵ်ႉၵူဝ်ႇၸႅတ်ႈၼိုင်ႈလႄႈ ပေႃးတေၸီႉၼႄသဵၼ်ႈတၢင်း ႁဝ်းပေႃးလႆႈပူၼ်ႉလွင်ႈတၢင်းတုၵ်ႉၶၼႆႉ လိူဝ်သေၼိပ်ႉပၢၼ်ႇၼႆႉ ဢမ်ႇၶႂ်ႈလႆႈသင်ဢဝႃႈ။ ဢၼ်ၼၼ်ႉ ၸင်ႇတေသူးတွင်းၼႆႉ ၸိုဝ်ႈၸႂ်ႈဝႃႈၼၼ်ႉ ပဵၼ်သူးတွင်းဢၼ်မျၢတ်ႈလိူဝ်ပိူၼ်ႈဢဝႃႈ။ သူးတွင်းဝႃႈ ၵိူတ်ႇမႃးၽဝၸၢတ်ႈပၢၼ်လႂ်ၵေႃႈ ႁႂ်ႈလႆႈပဵၼ်ၵူၼ်း ႁႂ်ႈလႆႈပဵၼ်ၽီ ႁႂ်ႈလႆႈပဵၼ်ၶုၼ် ပဵၼ်ၸဝ်ႈ ပဵၼ်ၸွမ် ၸိူင်ႉၼၼ်ၼႆႉ မၼ်းယင်းသူးတွင်းႁႂ်ႈၵိူတ်ႇဢဝ်ၼႃႇ။ ပေႃးမၼ်းယင်းသူးတွင်းႁႂ်ႈၵိူတ်ႇဢဝ်ၼႆ မၼ်းယင်းတိုၵ်ႉမိူဝ်ႈၵႂႃႇဝႃႈ ပႆႇလီတိူဝ်ႉ ပႆႇၶႅမ်ႉတိူဝ်ႉဝႃႈ။ ပေႃးမၼ်းသူးတွင်း ၵိူတ်ႇမႃးၽဝၸၢတ်ႈပၢၼ်ၼႆႉၼႆႉ ပေႉတုၵ်ႉၶၶၢၼ်ၸႂ် ၵိူတ်ႇထဝ်ႈၸဵပ်းတၢႆၼႆႉ ၶႂ်ႈၵိူတ်ႇၶႂ်ႈထဝ်ႈ ၶႂ်ႈပဵၼ်ၶႂ်ႈတၢႆဢႃႈ ၶႂ်ႈပူၼ်ႉလွင်ႈတၢင်းတုၵ်ႉၶ ၵၢၼ်ၵိူတ်ႇထဝ်ႈပဵၼ်တၢႆၼႆႉ လႆႈမၵ်ႉၽူဝ်ႇတြႃး လႆႈၶတ်းၸႂ်လႄႈ ၵူၺ်းၵႃႈ ႁဝ်းသူးတွင်းမုင်ႈမွင်းမူႇသေတႃႉၼႆၵေႃႈ ပေႃးႁဝ်းဢမ်ႇၶတ်းၸႂ် ဢမ်ႇလႆႈၼင်ႇၵဝ်ႇဢႃႈ။ တေလႆႈၶတ်းၸႂ်ၼင်ႇၵဝ်ႇဢႃႈ။ ပေႃးဢမ်ႇၶတ်းၸႂ်တႄႉ ဢမ်ႇလႆႈ။ ယွၼ်းဢဝ် မၼ်းပၼ်ၵၼ်လႆႈလူး။ ၽြႃးပဵၼ်ၸဝ်ႈၵေႃႈ ဢမ်ႇပၼ်လႆႈၼင်ႇၵဝ်ႇ။ ၽြႃးပဵၼ်ၸဝ်ႈၼႆႉ ပေႃးပၼ်လႆႈၼႆ ပၼ်ႁဝ်းမူတ်းယဝ်ႉ၊ ႁဝ်းဢမ်ႇမႃးယူႇဢဝ်ဝႃႈ ႁဝ်းၶႂႃၸွမ်းမၼ်းၸဝ်ႈမူတ်းယဝ်ႉ။ ၵွပ်ႈပိူဝ်ႈမၼ်းပၼ်ၵၼ်လႆႈၼၼ်ႉသေ တေလႆႈႁဵတ်းဢဝ် ၸင်ႇတေလႆႈဝႃႈ ၵၢၼ်တြႃးၼႆႉ။ ၵွပ်ႈပိူဝ်ႈၼၼ်ၼႆႉၼႃႇ ၽြႃးပဵၼ်ၸဝ်ႈဝႃႈ ၵူၼ်းႁဝ်းၼႆႉ မၼ်းၽဵင်ႇၵၼ်ၼႆႉ ၵွပ်ႈပိူဝ်ႈၼၼ် ၼႆဝႃႈ ယူႇမိူၼ်ၵၼ်ၵေႃႈ ၸႂ်မၼ်းမိူၼ်ၵၼ်ဝႃႈ ၼမ်ႉၸႂ်မၼ်းမိူၼ်ၵၼ်ဝႃႈ။ ဢၼ်ၼႆႉ ႁဝ်းဝႃႈ လွင်ႈသတ်ႉထႃႇလႄႈ ဢမ်ႇသတ်ႉထႃႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈ ပိူၼ်ႈမီးမႃးၼႃႇ။ မိူၼ်ၼင်ႇၸဝ်ႈသႃႇရိပုတ်ႉတရႃႇၼၼ်ႉၼႃႇ မၼ်းၵေႃႈမီးတၵႃႇၼင်ႇၵဝ်ႇ၊ တၵႃႇၵေႃႈ သတ်ႉထႃႇယုမ်ႇယမ်မၼ်း။ မၢင်ပွၵ်ႈၼႆႉ မႃးထွမ်ႇတြႃးတီႈၽြႃးပဵၼ်ၸဝ်ႈ ၵေႃႈယင်းပႆႇလႆႈတြႃး ၽြႃးပဵၼ်ၸဝ်ႈႁူႉၼႃႇ။ ၵႂႃႇႁႃၸဝ်ႈသႃႇရိပုတ်ႉတရႃႇၼႆႉ ပေႃးၵႂႃႇထွမ်ႇတီႈၸဝ်ႈသႃႇရိပုတ်ႉတရႃႇ မၼ်းပဵၼ်ဢရိယႃႇ ရႁၼ်းတႃႇၵႂႃႇ၊ မၼ်းပဵၼ်သႃႇဝၵ ပဵၼ်သႃႇဝၵမၼ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် မၼ်းမီးပုၼ်ႇၼႃးၵေႃႉၼိုင်ႈ မၼ်းၵေႃႈၽႄပၢင်းဢၼ်ၼႆႉ မၼ်းႁၢင်ႈႁႅၼ်းဝႆႉ သင်ႇၵၢၼ်းသၢမ်ၸုမ်ႇဢႃႈ၊ မၼ်းတေယုၵ်ႉလူႇပၼ်ၸဝ်ႈသႃႇရိပုတ်ႉတရႃႇ။ ၵမ်းၼႆႉၵေႃႈ မႃးၽိတ်ႈပၢင်းၵၼ် ၸဝ်ႈသႃႇရိပုတ်ႉတရႃႇ။ ၶွင်ဝႃႈ မၼ်းလႆႈယိၼ်းၸိုဝ်ႈယိၼ်းသဵင်ဝႆႉ လႆႈႁၼ်ၼႂ်းၵၢင်ၵႄႈ ပေႃးတိသတ်းတင်းၼမ်တႄႉၼေႃႈ၊ ပႆႇလႆႈထူပ်းၺႃးသုၼ်ႇတူဝ်တႄႉတႄႉ၊ ပႆႇလႆႈထူပ်းၺႃးတူဝ်တႄႉတႄႉၼၼ်ႉၼႃႇ။ ၵမ်းၼႆႉ မၼ်းၵေႃႈပႆၵႂႃႇ သမ်ႉၵႂႃႇႁၼ်ႁွင်ႈဝႃႈ။ ပေႃးဝႃႈႁၼ်ႁွင်ႈယဝ်ႉၼႆၵေႃႈ မၼ်းသမ်ႉဝႅၼ်ဝႃႈ၊ မၼ်းယူႇတဵတ်ႈတဵတ်ႈယဵၼ်ယဵၼ်ၵႂႃႇၼၼ်ႉၼႃႇ။ ၵူၼ်းႁဝ်းၵႆႉမီးယူႇလူး၊ ပေႃးႁၼ်ႁွင်ႈႁၼ်ၼမ်ႉ ဝႅၼ်ၶယုၵ်ႉၶယုၵ်ႉၸိူင်ႉၼၼ်ၼၼ်ႉ။ ၸဝ်ႈသႃႇရိပုတ်ႉတရႃႇၵေႃႈ ႁဵတ်းၸိူင်ႉၼၼ်ဝႃႈ။ ပေႃးယဝ်ႉၵေႃႈ ဝႅၼ်ၶၢမ်ႈႁွင်ႈဝႃႈ။ ဢၼ်တေလႆႈ ဢမ်ႇပေႃးၶႂ်ႈၶႅမ်ႉၼၼ်ႉၼႃႇ။ မိူၼ်ၼင်ႇ ပေႃးမုၼ်ၸဝ်ႈ ဢၼ်မုၼ်ၸဝ်ႈၼႆႉ မၼ်းလီတူၺ်းလႄႈ ၼၢင်းယိင်းၼႆႉ မိူၼ်ၼင်ႇၼၢင်းဝိသႃႇၶႃႇဝႃႈဝႆႉၼၼ်ႉ ၾူၼ်တူၵ်းမႃး ၵေႃႈယႃႇပေလႅၼ်ႈဝႃႈ။ ယၢမ်းၵိူတ်ႇၵေႃႈ ယႃႇပေလႅၼ်ႈ ပႆလီလီဝႃႈ။ ယႃႇပေမီးလွင်ႈတၢင်းၵူဝ်တၢင်းႁႄ မၼ်းမီးယူႇ ၼႂ်းပိုၼ်းၶွင်ၼၢင်းဝိသႃႇၶႃႇၼၼ်ႉ။ မုၼ်ၸဝ်ႈၵေႃႈ မိူၼ်ၵၼ်ဝႃႈ။ ပေႃးၾူၼ်ယၢမ်းႁႂ်ႈလႅၼ်ႈၼႆၵေႃႈ ဢမ်ႇလီလူလီတူၺ်းဝႃႈ။ တုင်းသွမ်းႁႂ်ႈလႅၼ်ႈၼႆၵေႃႈ ဢမ်ႇလီလူလီတူၺ်းဝႃႈ။ ၵွႆးၵွႆးၵွႆးၵႂႃႇ ၾူၼ်ၶႂ်ႈတူၵ်းၶႂ်ႈယၢမ်းၵေႃႈယဝ်ႉ တေဢမ်ႇလႆႈ ဝိတ်ႉသၢႆႉဝိတ်ႉၶႂႃ တေဢမ်ႇလႆႈၵူမ်ႈပူၼ်ႉတီႈ တေဢမ်ႇလႆႈငႅၼ်ႈပူၼ်ႉတီႈၵႂႃႇ သိုဝ်ႈသိုဝ်ႈ ပႆလွႆးလွႆးၼၼ်ႉၼႃႇ။ မၼ်းၸင်ႇတေလူလီတူၺ်းဝႃႈ မုၼ်ၸဝ်ႈမုၼ်ၸၢင်းၵေႃႈ ၼၢင်းယိင်းၵေႃႈ မိူၼ်ၵၼ်ဝႃႈ။ ပေႃးၵိုင်ႉၵၢင်ႉလႅၼ်ႈၼႆႉ ၵိုင်ႉၵၢင်ႉဝိတ်ႉသၢႆႉဝိတ်ႉၶႂႃၼႆႉ ၸိူင်ႉၼႆ မၼ်းလီတူၺ်းဝႃႈ မၼ်းႁၢင်ႈလီဝႃႈ။ ၵူၺ်းၵႃႈ ၸဝ်ႈသႃႇရိပုတ်ႉတရႃႇၼၼ်ႉ မၼ်းၸဝ်ႈသမ်ႉမီး မိူဝ်ႈဢွၼ်တၢင်း မိူဝ်ႈၵူႈပွၵ်ႈ မိူဝ်ႈၸၢတ်ႈလင်ပၢင်ၵွၼ်ႇ သမ်ႉယၢမ်ႈပဵၼ်လိင်းမႃးၼႆ လၢႆၸၢတ်ႈၼေႃႈ။ ဢၸၢင်ႉၼၼ်ႉၼႆႉ မၼ်းပဵၼ်လႆႈဝႃႈ။ မီးၽြႃးပဵၼ်ၸဝ်ႈဝႆႉဝႃႈ ပဵၼ်လႆႈၼႆႉ။ လိူဝ်သေ ၸဝ်ႈမႁႃႇသႃႇဝၵ ဢၵ်ႉၶရသႃႇဝၵၼႆႉ မၼ်းတိုၼ်းယၢမ်ႈမီးဝႃႈၼၼ်။ ၸဝ်ႈသႃႇရိပုတ်ႉတရႃႇၼႆႉ ယၢမ်ႈပဵၼ်လိင်းဝႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းၵေႃႈဝႅၼ်ၶၢမ်ႈၵႂႃႇ မၼ်းသမ်ႉလႆႈၸေႇတူဝ်ႇဝိမုတ်ႉၼေႃႈ ၸဝ်ႈသႃႇရိပုတ်ႉတရႃႇၼႆႉ။ ၵေႃႈလႆႈပုင်ႇၼၢင်းၼႆႉ ၸင်ႇလႆႈဝူၼ်ႉဝႃႈ ဢလူဝ်း သမ်ႉဝႃႈပဵၼ်ၸဝ်ႈဢၵ်ႉၶရသႃႇဝၵ ပိၵ်ႇၵႂႃႇၽြႃးပဵၼ်ၸဝ်ႈၼႆႉ ႁဵတ်းသင်ဢၼ်ႇတရၢႆႇၼႆႉ ပေႃးဢမ်ႇလီၼႆ ၵွႆးၵွႆးလႄႈ ပႆၵႂႃႇၵေႃႈလႆႈၼႃႇ ၵွႆးၵွႆးလူင်းၵႂႃႇၵေႃႈလႆႈၼႃႇ ၼမ်ႉႁွင်ႈၼၼ်ႉၼႆႉ ဝႅၼ်ပေႃးမိူၼ်တၢၼ်ႇသင်ဢႃႈ ပေႃးဢမ်ႇလီလူလီတူၺ်း ၵဝ်ၵၢၼ်ႉယုမ်ႇယမ်လႄႈ သတ်ႉထႃႇ ၵၢၼ်ႉဝႃႈတေလူႇၽြႃးသင်ႇၵၢၼ်းမၼ်းၼႃႇ ၼႆၼႃႇ ၵဝ်တေလူႇသွင်ၸုမ်ႇၵူၺ်း မိူဝ်ႈႁူဝ်လူႇၼႆႉ ဢၢင်ႈဝႃႈတေလူႇထိုင်သၢမ်ၸုမ်ႇဢႃႈ ၵေႃႈၼႆၵေႃႈ ပႆၵႂႃႇထႅင်ႈ သမ်ႉၵႂႃႇႁၼ်ထႅင်ႈႁွင်ႈၼိုင်ႈ တေဝႅၼ်ထႅင်ႈဝႃႈ ၵမ်းၼႆႉ ဝႅၼ်ထႅင်ႈၼင်ႇၵဝ်ႇဢႃႈ ပေႃးဝႅၼ်ပိုၵ်းဢဝ်ၼႆၵေႃႈ မၼ်းၵေႃႈဝူၼ်ႉၼႂ်းၸႂ်မၼ်းဝႃႈ သွင်ၸုမ်ႇပေႃးဢမ်ႇၵိုင်ႇ ၵဝ်တေလူႇၸုမ်ႇလဵဝ်ၵူၺ်းၼႆဝႃႈ မၼ်းၵေႃႈပႆၵႂႃႇထႅင်ႈ ၵမ်းၼႆႉၵႂႃႇႁၼ်ထႅင်ႈႁွင်ႈဢႃႈ ဝႅၼ်မႃး ၵမ်းၼႆႉ ၸဝ်ႈသႃႇရိပုတ်ႉတရႃႇ မၼ်းၵေႃႈ ၵႂႃႇ ယႃႇၵေႃႈလူင်းၵႂႃႇ လွႆးလွႆး ဝႅၼ်ၼႃႇ ၵမ်းၼႆႉ ပုင်ႇၼၢင်းၼႆႉ ဢၢမ်းဝႃႈ ႁဵတ်းသင်ၸဝ်ႈဢမ်ႇဝႅၼ်လႃႇ ၼႆဝႃႈ။ ပေႃးၵေႃႈဝႅၼ်ၼေႃႈ ၽြႃးသင်ႇၵၢၼ်း မိူဝ်းဢမ်ႇလူႇၵဝ် ဢၼ်သၢမ်ၸုမ်ႇမၼ်း ၼႆဝႃႈ။ ၵဝ်တေဢမ်ႇလႆႈၸုမ်ႇမႂ်း ၼႆဝႃႈ။ ၸဝ်ႈသႃႇရိပုတ်ႉတရႃႇ မၼ်းဝူၼ်ႉသင်ၵေႃႈ မၼ်းဝူၼ်ႉၼႂ်းၸႂ်ၵၼ်ၼႃႇ ႁူႉၸႂ်မၼ်းၼႃႇ ဢမ်ႇၸၢင်ႈႁဵတ်းႁိုဝ် ၵႃႈလႆႈလူႇထိုင်သၢမ်ၸုမ်ႇဝႃႈ။ မၼ်းပဵၼ်ၸိူင်ႉၼၼ်ၵႃႈႁဝ်းဝႃႈ။ သတ်ႉထႃႇဝႃႈၼႆႉ မၼ်းမေႃပိူင်ႈၵၼ်ဝႃႈၼၼ်ၼႃႇ။ ၵွပ်ႈပိူဝ်ႈၼၼ်ဝႃႈ သတ်ႉထႃႇၵူၼ်းၼၼ်ႉၼႆႉ မေႃပိူင်ႈဝႃႈ။ ၵူၺ်းၵႃႈ ၵုသူဝ်ႇၼႆႉ မၼ်းလႆႈယူႇဝႃႈ ဢမ်ႇလႆႈတႄႉ ဢမ်ႇၸႂ်ႈ ဢမ်ႇၵႄႇၵေႃႈ ၼမ်တိုၼ်းလႆႈ။ ႁဝ်းႁဵတ်းသင်ၵေႃႈ လွင်ႈတၢင်းလီလႄႈ လွင်ႈတၢင်းဢမ်ႇလီတႄႉ မၼ်းတိုၼ်းလႆႈ။ ၼႆႉ ၽြႃးပဵၼ်ၸဝ်ႈႁဝ်း ယင်းဢမ်ႇမႃးၶၢမ်ႇလူး။ သတ်ႉထႃႇဝႃႈၼႆႉ တေႁိုဝ် ဢမ်ႇႁိုဝ်ပိူင်ႈၼႆႉ မၼ်းဢမ်ႇမီးဝႃႈ။ ၵူၺ်းၵႃႈ ပေႃးၵေႃႉလႂ်လႆႈပဵၼ် ဢရိယႃႇသေႃးတႃႇပၢၼ်ႇၵႂႃႇၼႆႉ ဢမ်ႇပိူင်ႈဝႃႈ။ ပေႃးဢမ်ႇပႆႇပဵၼ်ၼႆ တိုၵ်ႉပဵၼ်ပုထုဇၼ်ႇၼႃႇၼႆ ပိူင်ႈယူႇတိတိၵႂႃႇ သတ်ႉထႃႇၼႆႉ။ ပေႃးပဵၼ်သေႃးတႃႇပၢၼ်ႇၵႂႃႇယဝ်ႉၼႆ မၼ်းတတ်းပႅတ်ႈ ဝိၸိၵိတ်ႉသႃႇ တတ်းပႅတ်ႈ ဢတ်ႉတတိတ်ႉထိ မၼ်းယုမ်ႇယမ် ၽြႃးတြႃးသင်ႇၶႃႇ တိုၼ်းဢမ်ႇပိူင်ႈဢႃႈ။ တိုၼ်းဢမ်ႇၵႂႃႇယုမ်ႇယမ်ဢၼ်လႂ်ဢႃႈ လိူဝ်သေ ၽြႃးတြႃးသင်ႇၶႃႇ ဢၼ်မၼ်းထုၵ်ႇလီဝႆႈ တီႈဢၼ်ပဵၼ်ၸိၵ်းပဵၼ်ၸွမ်မၼ်းၼၼ်ႉ လိူဝ်သေ တၢင်ႇၵိူင်းတၢင်ႇသႃႇသၼႃႇၼႆႉ မၼ်းတိုၼ်းဢမ်ႇဢဝ်လႃးလႃးဢႃႈ။ မၼ်းတိုၼ်းယုမ်ႇယမ်မၼ်ႈမၼ်ႈၵိုမ်းၵိုမ်းဢႃႈ။ ပေႃးပဵၼ်သတ်ႉထႃႇၼႆၵေႃႈ ပဵၼ်သတ်ႉထႃႇဝိသုတ်ႉထိဝႃႈ။ ပဵၼ်တႃႇၼ ဢၼ်ၸိုၼ်ႈပွတ်ႇၶၢဝ်သႂ်ဝႃႈ။ မၼ်းတိုၼ်းဢမ်ႇမီးလွင်ႈတၢင်းထၢင်ႇၽိတ်းထၢင်ႇပိူင်ႈသင်ဝႃႈ။ မၼ်းလူႇၼႂ်းသႃႇသၼႃႇၼႆၵေႃႈ မၼ်းဢမ်ႇဝူၼ်ႉဝႃႈ ဢၼ်ၼႆႉလီလူႇ ဢၼ်ၼႆႉဢမ်ႇလီလူႇ မၼ်းဢမ်ႇဝႃႈ။ မၼ်းဢဝ်ၺၢၼ်ႇပိင်ႇၺႃႇမၼ်းၼႆႉ လႆႈလူႇၵႂႃႇၼၼ်ႉၼႃႇ။ ၵွပ်ႈၼင်ႇ ၽြႃးပဵၼ်ၸဝ်ႈၵေႃႈ လႆႈပိင်းၺၢပ်ႈဝႆႉဝႃႈ ဢၼ်မုၼ်ၸဝ်ႈ ဢၼ်တီႈပဵၼ်ပုထုဇၼ်ႇၼႃႇၼၼ်ႉ ယႃႇပေၵႂႃႇလူႇၶၢမ်ႇ တီႈၸဝ်ႈဢရိယႃႇဝႃႈ။ ပေႃးၵႂႃႇလူႇၶၢမ်ႇၼႆ မီးဢဝ် ၶႂ်ႈလူႇတိၵ်းတိၵ်းဝႃႈ။ ၽြႃးပဵၼ်ၸဝ်ႈၵေႃႈ လႆႈပိင်းၺၢပ်ႈဝႆႉ ႁၢမ်ႈ ဢမ်ႇႁႂ်ႈၵႂႃႇလူႇၶၢမ်ႇ တီႈဢၼ် ႁိူၼ်းဢၼ်တီႈပဵၼ်ဢရိယႃႇၼၼ်ႉ။ ပေႃးဝႃႈၵႂႃႇလူႇ ပေႃးၵႂႃႇၶႃႈလူႇၶၢမ်ႇမၼ်းၼႆ မီးယၢင်ႇၵေႃႈ ၶဝ်ပၼ်ဢႃႈ။ မုၼ်ၸဝ်ႈမိူဝ်ႈၵႃႈပၢၼ်ၽွင်းယၢမ်းၼၼ်ႉၼႃႇ မုၼ်ၸဝ်ႈပုထုဇၼ်ႇၼႃႇၼႆႉ မၼ်းၵေႃႈသမ်ႉၼမ်ၼႃႇလူး။ မုၼ်ၸဝ်ႈမွၵ်ႈ မုၼ်ၸဝ်ႈတိင်းၵေႃႈ မၼ်းဢမ်ႇၸႂ်ႈဝႃႈ မီးမိူဝ်ႈၵႃႈမိူဝ်ႈလဵဝ်ၵူၺ်း။ ပေႃးဢၼ်ႁိူၼ်းလႂ်ပဵၼ်ဢရိယႃႇၼႆႉ ႁဝ်းၵႂႃႇၸၢမ်းတူၺ်း။ ပေႃးပဵၼ်ၸဝ်ႈဢရိယႃႇၼႆႉ ႁဝ်းယွၼ်းသင်ၵေႃႈ မၼ်းတေပၼ်မူတ်းမူတ်းဝႃႈ ႁဝ်းၵႂႃႇၸၢမ်းတူၺ်းဝႃႈၼႆ။ ၸၢမ်းတူၺ်းၵေႃႈ ပၼ်တႄႉယဝ်ႉၼႃႇ။ တွၼ်ႈၼင်ႇဢၼ် ၽြႃးပဵၼ်ၸဝ်ႈႁဝ်း ယွင်ႈယွင်ႈ ဢၼ်ၼၢင်းမၼ်းဢဝ်ပၢတ်ႇၼိူဝ်ႉမၼ်း ဢဝ်လူႇပၼ်ၼၼ်ႉ ၼႆႉၵေႃႈပဵၼ်ဢရိယႃႇၼေႃႈ။ ၵွပ်ႈပိူဝ်ႈသတ်ႉထႃႇမၼ်းၼႆႉ မၼ်းလႆႈမီးၵတိသဵတ်ႈၸႃႇဝႆႉယဝ်ႉ ၵေႃႈသမ်ႉပဵၼ်ဢရိယႃႇဝႆႉ။ ထိုင်တီႈဝၼ်းသိၼ်မႃးၼႆႉ မၼ်းသမ်ႉလႆႈၵႂႃႇ ဝႃႈဝႆႉတီႈၸဝ်ႈသင်ႇၶႃႇၶဝ်ဝႃႈ မီးၸဝ်ႈသင်ႇၶႃႇပႃးၼိုင်ႈ သင်ဝႃႈ ၸဝ်ႈႁဝ်းမီးလွင်ႈတၢင်းသင် မီးလွင်ႈတၢင်းၶႆႈၸိူင်ႉႁိုဝ် တွင်ႉၸဵပ်း ပေႃးဝႃႈ မၼ်းသမ်ႉပဵၼ်ယႃႈသင်လႃႇ ပေႃးၵိၼ်ၼႆႉ မၼ်းတေႁၢႆ တေလႆႈပဵၼ်ၶဝ်ႈတူမ်ႈလႅဝ်ၼၼ်ႉၼႃႇ။ ဢၼ်ႁဝ်းၵိၼ်ၶဝ်ႈတူမ်ႈၵၼ်ၼၼ်ႉၼႃႇ ၶဝ်ႈတူမ်ႈလေႃးၼိူဝ်ႉလေႃးသင်ၼၼ်ႉၼႃႇ ၶဝ်ႈတူမ်ႈမႃးလၢႆၵေႃႈ ဢမ်ႇပႆႇၸႂ်ႈဝႃႈ တေလႆႈလေႃးၼိူဝ်ႉဝႃႈ။ ပေႃးမၼ်းလႆႈၵိၼ်ယဝ်ႉၼႆ တွင်ႉမၼ်းၸဵပ်းဢဝ်ဝႃႈ။ မၼ်းၵေႃႈတွင်ႉ ပဵၼ်ဢၼ်ၶႃႈ ပေႃးၼၼ်ၵေႃႈ ၶႃႈတေႁၢင်ႈႁႅၼ်းမႃးပၼ်ၸဝ်ႈၵူၺ်း ပေႃးဝႃႈ ယေႃးၵႃႇၸဝ်ႈတေႁၢႆတႄႉၵေႃႈ ၶွင်ဝႃႈမၼ်းပဵၼ်ဢရိယႃႇဢဝ်လူး။ ၵေႃႈလႆႈထိုင်ဝၼ်းၼိုင်ႈမႃးၼႆႉ သမ်ႉပဵၼ်ဝၼ်းလိူၼ်မူၼ်းဝႃႈ ပဵၼ်ဝၼ်းသိၼ်လူင်ဝႃႈ ၵႂႃႇႁႃသိုဝ်ႉၼႂ်းၵၢတ်ႇတီႈလႂ်ၵေႃႈ ဢမ်ႇမီးဝႃႈ ၼိူဝ်ႉၼႆႉ ပိူၼ်ႈႁဵတ်းဝႃႈ။ မၼ်းၵေႃႈလီမိူၼ်မိူဝ်ႈလဵဝ်ၼၼ်ႉၼႃႇ ပေႃးၵႂႃႇၵၢတ်ႇၵႂႃႇသင် ပိူၼ်ႈၶၢႆၼိူဝ်ႉၶၢႆႁၢင်ႈၼႃႇ ပေႃးဝၼ်းသိၼ်မႃး ၶၢႆၵေႃႈ ပိူၼ်ႈလၵ်ႉၶၢႆၸွမ်းတႃႈၸွမ်းတၢင်းၼၼ်ႉၵႃႈ ၶၢႆၵေႃႈတေၶၢႆယူႇ ၸွမ်းသႅင်ႇၸွမ်းတၢင်းၼၼ်ႉ တေမီးယူႇ မိူဝ်ႈၵူႈပွၵ်ႈမၼ်းဢမ်ႇမီးၼႃႇ။ ဢဝ်ၵူၼ်းၸႂ်ႉမၼ်းၵႂႃႇႁႃတီႈလႂ်ၵေႃႈ ဢမ်ႇမီးဝႃႈ မၼ်းတေႁဵတ်းႁိုဝ်ၼႆ တီႈႁိူၼ်းၵေႃႈဢမ်ႇမီး။ သမ်ႉလႆႈမီးၵတိဝႆႉယဝ်ႉ သမ်ႉတေလႆႈလူႇ သမ်ႉသတ်ႉထႃႇၼိူဝ်ၽြႃးတြႃးသင်ႇၶႃႇဢမ်ႇပိူင်ႈ ပေႃးၼၼ်ၵေႃႈ ဢမ်ႇပဵၼ် တေၶိုင်လႆႈၼႆဝႃႈ။ မၼ်းၵေႃႈၶဝ်ႈၵႂႃႇၼႂ်းႁွင်ႈမၼ်းၼႆ ဢဝ်မိတ်ႈထိူဝ် မၢၵ်ႇၵၢဝ်ႈမၼ်းၼၼ်ႉဝႃႈ တီႈၶႃမၢၵ်ႇၵၢဝ်ႈမၼ်းၼၼ်ႉ ထိူဝ်ၵေႃႈ ဢဝ်ၼႆႉပၼ်ၵူၼ်းၸႂ်ႉမၼ်းၼႆႉ ၵႂႃႇႁုင်ဝႃႈ ဢဝ်ၵႂႃႇပၼ်ၸဝ်ႈၼၼ်ႉၵိၼ်ၼႆ ၼႆဝႃႈ။ ၵေႃႈလႆႈၽြႃးပဵၼ်ၸဝ်ႈႁူႉ ၽြႃးပဵၼ်ၸဝ်ႈႁဝ်း ဢဝ်တႃသႅင်တူၺ်း တေလႆႈၵႂႃႇၶျွတ်ႈၽႂ်ဝၼ်းမိူဝ်ႈၼႆႉ ၸင်ႇတေႁၼ်ၼၢင်းၼႆႉဢွၵ်ႇမႃး။ မၼ်းၵေႃႈၸင်ႇတေၶဝ်ႈၵႂႃႇ ၵေႃႈၵႂႃႇႁွင်ႉ ဢမ်ႇႁတ်းဢွၵ်ႇဝႃႈ မၼ်းၸဵပ်းၼႃႇဝႃႈ မၼ်းၶၢၼ်ၸႂ်ၼႃႇ ဢဝ်ၽႃႈမိတ်ႈထိူဝ်မၢၵ်ႇၵၢဝ်ႈ ဢမ်ႇငၢႆႈငၢႆႈၼေႃႈ။ ပဵၼ်ႁိုဝ်ၵေႃႈယဝ်ႉဢႃႈ ဢွၵ်ႇမႃးလႄႈ ၼၼ်ႉၼႃႇ။ ပေႃးဝႃႈလႆႈယိၼ်းသဵင်ၽြႃးပဵၼ်ၸဝ်ႈၵေႃႈ ၽြႃးပဵၼ်ၸဝ်ႈဝႃႈ လုၵ်ႈႁၵ်ႉၵဝ်ၼႆႉ ဢွၵ်ႇမႃးလႄႈ ပဵၼ်ႁိုဝ်ၵေႃႈ ဢွၵ်ႇမႃးၵွၼ်ႇ။ မၼ်းၵေႃႈဢွၵ်ႇၼႂ်းလုၵ်းမၼ်းမႃးၵေႃႈ ပေႃးဝႃႈလႆႈယိၼ်းသဵင်ၽြႃးပဵၼ်ၸဝ်ႈၵေႃႈ ၼိူဝ်ႉဢၼ်တီႈမၼ်းပဵၼ်ယူႇၼၼ်ႉၼႃႇ မၼ်းပၢတ်ႇဢွၵ်ႇမႃး မၼ်းသမ်ႉၶိုၼ်းတဵမ်ၶိုၼ်းမႃး။ ယွၼ်ႉပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈၸင်ႇတေထၢမ်လွင်ႈဢၵျွင်းမၼ်းၼၼ်ႉၼႃႇ။ ၵွပ်ႈပိူဝ်ႈသင် သမ်ႉႁဵတ်းၸိူင်ႉၼၼ် မၼ်းၵေႃႈဝႃႈၼႆမူတ်း။ ၶိုၼ်ႈၸိုဝ်ႈဝႃႈပဵၼ်ဢရိယႃႇ ဝႃႈၼၼ် သတ်ႉထႃႇမၼ်းတိုၼ်း ပေႃးလႆႈဝႃႈသင်လႆႈသင် မၼ်းတိုၼ်းမီးလွင်ႈတၢင်းၽိတ်းတၢင်းပိူင်ႈ လွင်ႈသတ်ႉထႃႇယုမ်ႇယမ်ၼၼ်ႉ ၼႆႉတႅၵ်ႈၼိူင်းလႆႈၵမ်းလဵဝ်။ ၵေႃႈၼႆ ပိူၼ်ႈၸင်ႇတေ ၽြႃးပဵၼ်ၸဝ်ႈႁဝ်းၸင်ႇတေပိင်းၺႃႇဝႆႉၼၼ်ႉၼႃႇ။ ပေႃးပဵၼ်သင်ႇၶႃႇရႁၢၼ်းၼႆႉ ႁၢမ်ႈၵိၼ်ၼိူဝ်ႉၵူၼ်းၼၼ်ႉၼႃႇ။ မၼ်းလုၵ်ႉတီႈၼၼ်ႈမႃး ၼႂ်းပိင်းၺႃႇ ၼိူဝ်ႉ 10 မဵဝ်းၼႆႉ ႁၢမ်ႈၵိၼ်ၼႃႇ။ ၼိုင်ႈ ယႃႇပေႁႂ်ႈႁူလႆႈယိၼ်းဝႃႈ။ ႁူလႆႈယိၼ်းၸိူင်ႉႁိုဝ်လႃႇ၊ ပိူၼ်ႈတိုၵ်ႉႁႅမ်ၵႆႇႁႅမ်မူၼၼ်ႉၼႃႇ။ တေႁႅမ်ပၼ်ၸဝ်ႈပႃးၼႆႉပႃးၼႆႉၵွၼ်ႇ၊ တေလႆႈၵၢပ်ႈသွမ်းမၼ်းၸဝ်ႈၵေႃႉၼႆႉၵေႃႉၼႆႉၵွၼ်ႇ၊ တိုၵ်ႉႁႅမ်ၵႆႇႁႅမ်မူၵွၼ်ႇၼၼ်ႉၼႃႇ။ ပေႃးဝႃႈၼွၵ်ႈၼႃးပၢင်ႇၵႆႉမီးလူး။ ပေႃးႁဝ်းလႆႈၵႂႃႇယိၼ်းၼႆၼႆႉ ႁဝ်းၵႂႃႇၵိၼ်ၼႆႉ ဢမ်ႇလႆႈဝႃႈ ၽိတ်းဝႃႈ။ သွင်မႃး ယႃႇပေႁႂ်ႈသူပ်းလႆႈလၢတ်ႈဝႃႈ။ မိူၼ်ႁဝ်းပဵၼ်ပီႈပဵၼ်ၼွင်ႉ ပဵၼ်ပေႃႈပဵၼ်မႄႈ မိူဝ်ႈၽုၵ်ႈၶႂ်ႈၵိၼ်ၼိူဝ်ႉၵႆႇဢႃႈ ၶႂ်ႈၵိၼ်ၼိူဝ်ႉပႃ ၶႂ်ႈၵိၼ်ၼိူဝ်ႉမူဢႃႈ ၼႆၵႂႃႇလၢတ်ႈၵေႃႈဢမ်ႇလႆႈဝႃႈ ၽိတ်းဝႃႈ။ ၵမ်းၼႆႉ သၢမ်မႃးၼႆႉ ယႃႇပေႁႂ်ႈတႃလႆႈႁၼ်ဝႃႈ။ ပိူၼ်ႈယင်းတိုၵ်ႉထိူဝ်ၶေႃးၵႆႇယူႇၼႆႉ တိုၵ်ႉႁႅမ်မူ ႁႅမ်ဝူဝ်း ႁႅမ်သင်ယူႇ ႁႅမ်ပႃယူႇ ပဵၼ်ပဵၼ်ယူႇၼႆႉ တီႈႁႅမ်တႃႇတေၵၢပ်ႈသွမ်းႁဝ်းၼၼ်ႉၼႃႇ ႁဝ်းဝႃႈ။ ပေႃးၸိူင်ႉၼၼ် ၵႂႃႇၵိၼ်ၵေႃႈ ၽိတ်းၼင်ႇၵဝ်ႇဝႃႈ။ လိူဝ်သေၼၼ်ႉၼႆႉ ဢမ်ႇပဵၼ်သင်ဝႃႈ။ ပေႃးႁဝ်းဢမ်ႇလႆႈႁူလႆႈယိၼ်း တႃလႆႈႁၼ် သူပ်းလႆႈလၢတ်ႈၼၼ်ႉ ၼႆႉ ၽြႃးပဵၼ်ၸဝ်ႈ ၸင်ႇတေပိင်းၺၢပ်ႈဝႆႉဝႃႈ ယႃႇပေၵိၼ်ၼိူဝ်ႉမႃႉ ယႃႇပေၵိၼ်ၼိူဝ်ႉၸၢင်ႉ ယႃႇပေၵိၼ်ၼိူဝ်ႉမႃ ယႃႇပေၵိၼ်ၼိူဝ်ႉသိူဝ်လၢႆး ယႃႇပေၵိၼ်ၼိူဝ်ႉသိူဝ်ၸုမ်ႈ ယႃႇပေၵိၼ်ၼိူဝ်ႉသိူဝ်လမ် ယႃႇပေၵိၼ်ၼိူဝ်ႉသိူဝ် သိူဝ်ၵေႃႈ မၼ်းမီးလၢႆသိူဝ်လူး။ ယဝ်ႉၵေႃႈ ယႃႇပေၵိၼ်ၼိူဝ်ႉၸၢင်ႉၼိူဝ်ႉမႃႉ ယႃႇပေၵိၼ်ၼိူဝ်ႉငူး ၸိူဝ်းၼႆႉၼႃႇ။ ၼႆႉၵေႃႈ ပိူၼ်ႈသင်ႇသမ်ႉႁၢမ်ႈၼႃႇ။ ပေႃးၵိၼ်ၼိူဝ်ႉသိူဝ်ၼိူဝ်ႉမီ ၼိူဝ်ႉၸၢင်ႉၼႆႉ ပေႃးၵိၼ်ၼိူဝ်ႉသိူဝ်ၼိူဝ်ႉမီၼႆႉ ပေႃးၵႂႃႇၸွမ်းထိူၼ်ႇ ပေႃးၵႂႃႇႁႃတြႃးၼႆႉ မၼ်းမီးဢၢႆဝႃႈ။ ဢၼ်ပဵၼ်သိူဝ်ပဵၼ်မီၸိူဝ်းၼၼ်ႉ တေမႃးႁဵတ်းႁၢႆႉဝႃႈ။ ပေႃးၵႂႃႇၼင်ႈတြႃးၼႆႉ ၶဝ်လႆႈဢၢႆဝႃႈ။ ဢၢႆႁဝ်းလႆႈၵိၼ်ၼိူဝ်ႉသိူဝ် ၸိူဝ်းၼႆႉၵေႃႈ ၶဝ်လႆႈဝႃႈ။ ၶဝ်တေမႃးႁဵတ်းႁၢႆႉလႆႈဝႃႈ။ ပေႃးၵႂႃႇၵိၼ်ၼိူဝ်ႉၸၢင်ႉၼိူဝ်ႉမႃႉ သမ်ႉပဵၼ်ၶိူင်ႈၶီႇၶွင်ၶုၼ်ဝႃႈ။ ၶုၼ်သမ်ႉတေဝႃႈဝႃႈ လုၵ်ႈၽြႃးပဵၼ်ၸဝ်ႈၼႆႉ ၵိၼ်ၼိူဝ်ႉမႃႉ ၵိၼ်ၼိူဝ်ႉၸၢင်ႉ မၼ်းပဵၼ်ၶိူင်ႈၶီႇၶုၼ်ၼၼ်ႉၼႃႇ မၼ်းဢမ်ႇလီၵိၼ်ၼၼ်ႉၼႃႇ။ ဢၼ်ၼၼ်ႉၵေႃႈ ဢမ်ႇၵိၼ်ဝႃႈ။ ယဝ်ႉၵေႃႈ ပေႃးၵႂႃႇၵိၼ်ၼိူဝ်ႉမႃၼႆ သမ်ႉပိူၼ်ႈတေထၢင်ႇလဵၵ်ႉဝႃႈ။ တူၺ်းလူး ပဵၼ်လုၵ်ႈၽြႃးပဵၼ်ၸဝ်ႈဝႃႈ သမ်ႉမႃးၵိၼ်ၼိူဝ်ႉမႃ ဢၼ်တႅမ်ႈဢၼ်ယေႃႈ ဢမ်ႇလီၵိၼ်ၼၼ်ႉၼႃႇ။ ၼႆႉ ၵေႃႈၼႆ ပေႃးၵႂႃႇၵိၼ်ၼိူဝ်ႉငူးၼႆႁမ်ႉ ပေႃးၵႂႃႇၸွမ်းထိူၼ်ႇၸွမ်းပႃႇ ၵႂႃႇယူႇၸွမ်းႁိမ်းၼမ်ႉႁိမ်းသင်ၼႆ ငူးသမ်ႉၸၢင်ႈႁဵတ်းႁၢႆႉဝႃႈ။ ၼႃႇၵႃးၶဝ်ၸိူဝ်းၼႆႉၵေႃႈ ၸၢင်ႈႁဵတ်းႁၢႆႉဝႃႈ။ ပေႃးလႆႈၵိၼ်ၼိူဝ်ႉငူး ၵွပ်ႈပိူဝ်ႈၼၼ်ၼႃႇ ၽြႃးပဵၼ်ၸဝ်ႈႁၢမ်ႈၵိၼ်ၼႃႇ။ မၼ်းပုၼ်ႈတႃႇ ႁဝ်းၵႂႃႇၵျၢင်ႉတြႃးၼႆႉ မၼ်းတေဢမ်ႇလႆႈထုၵ်ႇၸၢင်ႉမႃႉ ၸၢင်ႉၵေႃႈမိူၼ်ၵၼ်ၼႃႇ။ ပေႃးႁဝ်းၵႂႃႇၵိၼ်ၵႂႃႇသင်ၼႆၵေႃႈ မၼ်းၵေႃႈမီးဢၢႆႁဝ်းၼင်ႇၵဝ်ႇၼႃႇ။ မၼ်းပဵၼ်ၶိူင်ႈၶီႇ ၶိူင်ႈၶုၼ်ၼႆႉ ပေႃးၵႂႃႇၼႂ်းထိူၼ်ႇၼႂ်းပႃႇၵေႃႈ မၼ်းဢမ်ႇလွတ်ႈလႅဝ်းၼၼ်ႉၼႃႇ ပေႃးၵႂႃႇၵိၼ်။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈႁဝ်း ပိင်းၺၢပ်ႈဝႆႉၼၼ်ႉၼႃႇ။ ၼိူဝ်ႉမႃႉ ၼိူဝ်ႉသိူဝ် ၼိူဝ်ႉၸၢင်ႉ ၼိူဝ်ႉငူး ၼိူဝ်ႉၵူၼ်း ၸိူဝ်းၼႆႉ မၼ်းဢွၵ်ႇတီႈလႂ်မႃး။ လိူဝ်သေၼၼ်ႉၼႆႉ ဢဝ်မၼ်းမီးဝႃႈၵူၺ်းဝႃႈ ပေႃးဢမ်ႇၵႂႃႇၵိၼ်တိူဝ်ႉၵေႃႈ ဢဝ်တၢမ်မီးတၢမ်ၵိူတ်ႇ။ မိူဝ်ႈလဵဝ်ၼႆႉ မၼ်းၶႅၼ်းငၢႆႈလူး မၼ်းဢမ်ႇၸႂ်ႈလူဝ်ႇၵႂႃႇႁဵတ်းဢဝ်ၼႃႇ။ ၶဝ်လူဝ်ႇသင်ၵေႃႈ ပိူၼ်ႈမီးဝႆႉမူတ်းယဝ်ႉလူး မၼ်းဢမ်ႇၸႂ်ႈဝႃႈပဵၼ်တူဝ်ပဵၼ်ပဵၼ်ၼႃႇ။ မၼ်းၵေႃႈ ၶိုတ်းၵၢပ်ႈၶိုတ်းပၢၼ်မႃး မိူဝ်ႈလႂ်မိူဝ်ႈၼၼ်ႉ။ ၼႆႉႁဝ်းဝႃႈလွင်ႈသတ်ႉထႃႇ ဢၼ်မေႃလူႉၼၼ်ႉ ပေႃးပဵၼ်ဢရိယႃႇယဝ်ႉၼႆႉ သတ်ႉထႃႇမေႃလူႉဢႃႈ။ ဢၼ်ၼႆႉမၼ်းတႅၵ်ႈၼိူင်းလႆႈ တီႈဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ မၼ်းၼိုင်ႈပဵၼ်သတ်ႉထႃႇဝိသုတ်ႉထိ သတ်ႉထႃႇၸိုင်ႈပွတ်ႇၶၢဝ်သႂ် မၼ်းတိုၼ်းပိူင်ႈ သီႇလဝိသုတ်ႉထိ လူဝ်ႇၵႂႃႇယွၼ်းသိၼ်တီႈလႂ်ဢႃႈ မၼ်းတိုၼ်းမီးသိၼ်ယူႇဢႃႈ ဢေႃႇတူဝ်ႇမႅတ်ႉတိၵ်ႉဢႃႈ။ မၼ်းတိုၼ်းႁဵတ်းၽိတ်းဢႃႈ သိၼ်ၼၼ်ႉ ပေႃးပဵၼ်ဢရိယႃႇ။ သိၼ်ၵူၼ်းတင်းမူတ်းတင်းသဵင်ႈၼႆႉ ပႆႇၶိုတ်းသိၼ်ဝူဝ်းသိၼ်ၵႂၢႆးဝႃႈ။ ၵွပ်ႈပိူဝ်ႈသင် ဝူဝ်းၵႂၢႆးၼႆႉၼိုင်ႈ မၼ်းၵိၼ်ၼိူဝ်ႉ၊ သွင် မၼ်းၸၢင်ႈၵႂႃႇလၵ်ႉပိူၼ်ႈ၊ သၢမ် မၼ်းမေႃယႃႉၵဝ်းၽူဝ်ၵဝ်းမေးပိူၼ်ႈ၊ ၵွပ်ႈပိူဝ်ႈၼိုင်ႈပီ ဢမ်ႇမီးပူၼ်ႉပွၵ်ႈသွင်ပွၵ်ႈ။ သီႇမႃးၼႆႉ ဝူဝ်းၵႂၢႆးမၼ်းမေႃပႅတ်ႉမေႃလႅၼ်၊ ႁႃႈမႃးၼႆႉ ဝူဝ်းၵႂၢႆးမေႃၵိၼ်လဝ်ႈ။ ၵူၼ်းႁဝ်းၼႆႉ မၼ်းဢမ်ႇၸႂ်ႈလူး။ ပေႃးမႃးတႅၵ်ႈၼိူင်းလွင်ႈသိၼ်သီႇလၼႆႉ ဢမ်ႇပႆႇၶိုတ်းသိၼ်ဝူဝ်းသိၼ်ၵႂၢႆးၼႆဝႃႈ သိၼ်ၵူၼ်းၼႆႉ။ ၵမ်းၼႆႉ သိၼ်ဝူဝ်းၵႂၢႆးၼႆႉ ဢမ်ႇပႆႇၶိုတ်းသိၼ်ၽီလႄႈဝႃႈ။ ၵွပ်ႈဝႃႈႁင်လႃႇ မိူင်းၽီၼႆႉ မၼ်းဢမ်ႇမီးၼိူဝ်ႉမီးပႃ မၼ်းဢမ်ႇၵိၼ်ၼိူဝ်ႉၵိၼ်ပႃ ပိူၼ်ႈဢမ်ႇမီးလၢၼ်ႉဢႃႁၢၼ် ပိူၼ်ႈဢမ်ႇမီးႁူင်းယႃယႃ ပိူၼ်ႈၵိၼ်ၵုသူဝ်ႇပိူၼ်ႈၼႃႇ။ ပေႃးၶႂ်ႈၵိၼ်ၼႆၵေႃႈ မၢင်တီႈၵေႃႈ ၵႂႃႇဝိတ်းဢဝ်မႃးၵိၼ်ၼႆ မွၵ်ႈမဵၼ်ႉမၢၵ်ႇၼႃႉ ဢိမ်ႇဢႃႈ။ မၢင်ပွၵ်ႈၶႂ်ႈၵိၼ်ၵေႃႈ မၼ်းပေႃးၽုတ်းဢွၵ်ႇမႃးတီႈမိုဝ်းဢႃႈ။ မၼ်းလူဝ်ႇၵႂႃႇဝိတ်းဢဝ်ၵေႃႈမီး၊ မၼ်းယဝ်ႉတႄႉ ပုင်ႇလႂ်ပုင်ႇၼၼ်ႉ မၼ်းဢမ်ႇမိူၼ်ၵၼ်ၼႃႇ။ မၼ်းဢမ်ႇမီးၵိၼ်ၼိူဝ်ႉၵိၼ်ပႃမႃး မိူင်းၽီ။ ၵူၺ်းၵႃႈ ဝူဝ်းၵႂၢႆးၼႆႉ မၼ်းဢမ်ႇၵိၼ်ယူႇသေတႃႉၼႆႉၵေႃႈ ပေႃးၵႂႃႇၸွမ်းတၢင်းၼႆႉ မၼ်းယင်းၸၢင်ႈၵႂႃႇယဵပ်ႇမူတ်ႉပူၵ်ႇမူင်ႈမႅင်းတၢႆဝႃႈ။ ယင်းမေႃၽိတ်းယူႇၼင်ႇၵဝ်ႇဝႃႈ ဝူဝ်းၵႂၢႆးၼၼ်ႉၵေႃႈ ဢမ်ႇသင်ႇထုၵ်ႇၵႂႃႇတေႃႇပိူၼ်ႈၸိူဝ်းၼႆႉၵေႃႈ ၽီၼႆႉမၼ်းဢမ်ႇမီးၼႃႇ မိူင်းၽီႁဝ်းၽွင်ႈၼႆႉ။ ၵူၺ်းၵႃႈ ဢမ်ႇမီးယူႇသေတႃႉၼႆၵေႃႈ ၶုၼ်ၽီၼိုင်ႈၸဝ်ႈ သမ်ႉမီးၼၢင်းၽီ 500၊ မီးၼၢင်းၽီပဵၼ်ႁဵင်ၸိူဝ်းၼႆႉၵေႃႈမီးလူး၊ သီႇႁႃႈႁဵင်ၸိူဝ်းၼႆႉၵေႃႈမီး။ တီႈၵေႇသုတ်းမၼ်းၼႆႉ 5500 မီး။ ၵေႃႈၼႆ ပေႃးယူႇယူႇ ႁဝ်းသမ်ႉၵႂႃႇႁၼ်ၼၢင်းၽီ ႁၢင်ႈလီၼႃႇ ၸႂ်သမ်ႉၵႂႃႇၸိူဝ်ႉၵွၼ်ႇၼႃႇ၊ ၼၢင်းၽီၼႆႉႁၢင်ႈလီတႄႉ ၸႂ်တိတ်းၸႂ်ၸပ်းဢဝ်ၼႆၵေႃႈ ၽိတ်းယဝ်ႉဝႃႈၼၼ်။ ယႃႇပေဝႃႈ လူဝ်ႇလႆႈဢုပ်ႇတိူဝ်ႉ။ မိူင်းၽီၼႆႉ ပိူၼ်ႈဢဝ်ၸႂ်လၢတ်ႈတေႃႇၵၼ်ၼႆၼႃႇ၊ ၸႂ်ႁဝ်းဝူၼ်ႉသင်ၵေႃႈ ႁူႉမူတ်းဝႃႈ။ မၼ်းဢမ်ႇၸႂ်ႈမိူၼ်မိူင်းၵူၼ်းႁဝ်းၼႆႉ မိူင်းၽီၼႆႉ ၸႂ်ႁဝ်းဝူၼ်ႉ ၸိူဝ်ႉၶႃႈဝူၼ်ႉလီ ဝူၼ်ႉလီၵေႃႈ ပိူၼ်ႈၵေႃႈႁူႉမူတ်းယဝ်ႉဝႃႈ။ ယင်းၸၢင်ႈၽိတ်းသိၼ်ၵႃႇမေႇဝႃႈ။ ၵွပ်ႈပိူဝ်ႈႁင်လႃႇ မၼ်းပဵၼ်ၼၢင်းၽီ ၼႆၵေႃႈ မၼ်းမီးၸဝ်ႈၼႃႇ။ ၼႂ်းမိူင်းၽီၼႆႉ မၼ်းမီးၸဝ်ႈ မီးၼေႃႈ ၼၢင်းၽီ 500၊ ၶုၼ်ၽီၼိုင်ႈၸဝ်ႈ မီးၼၢင်းၽီ 500 ၸိူဝ်းၼႆႉ ပိူၼ်ႈမီးၸဝ်ႈမူတ်းၼႃႇ။ လႄႈ ပေႃးႁဝ်းၵႂႃႇဝူၼ်ႉၸပ်း ၼင်ႇၵႂႃႇၺႃးမေးၶုၼ်ၽီၵေႃႉၼၼ်ႉၵေႃႉၼၼ်ႉၼႆၵေႃႈ ၽိတ်းယဝ်ႉၼႃႇ သိၼ်ၵႃႇမေႇ။ ၵူၺ်းၵႃႈ သိၼ်ၶွင်မိူင်းၽီၼႆႉ မၼ်းပႆႇၶိုတ်းသိၼ်သၢင်တိူဝ်ႉဝႃႈ။ သိၼ်သၢင်ၼႆႉ ပဵၼ်ႁိုဝ်လႃႇ၊ မၼ်းဢမ်ႇမီးၵူၼ်းယိင်းၵူၼ်းၸၢႆး၊ ဢမ်ႇမီးၽူဝ် ဢမ်ႇမီးမေး၊ ဢမ်ႇမီးၽူႈယိင်း ဢမ်ႇမီးၽူႈၸၢႆးၼၼ်ႉၼႃႇ မိူင်းသၢင်ၼၼ်ႉ။ တႃႇမၼ်းတေၽိတ်းၼႆႉ ဢမ်ႇမီး၊ ၵူၺ်းၵႃႈ မႃႇၼႁဝ်းမီးဝႃႈ၊ ဢတ်ႉတမႃႇၼမီးဝႃႈ။ ၵွပ်ႈပိူဝ်ႈၼၼ် သိၼ်သၢင်ၼႆႉ မၼ်းပႆႇၶိုတ်းသိၼ်ဢရိယႃႇဝႃႈ။ ၸွင်ႇဝႃႈ သိၼ်ဢရိယႃႇၼႆႉ မၼ်းၸိုၼ်ႈပွတ်ႇၶၢဝ်သႂ်ၼႃႇ၊ မၼ်းတိုၼ်းၽိတ်းဢႃႈ တီႈၵေႇသုတ်းမၼ်းၼႆႉ သိၼ်ႁႃႈၼႆႉ တိုၼ်းမၼ်ႈၵိုမ်းဝႆႉသေႇသေႇဢႃႈ။ ၵွပ်ႈပိူဝ်ႈၼၼ် ပေႃးဢမ်ႇပႆႇပဵၼ်ဢရိယႃႇဝႃႈၼၼ် သတ်ႉထႃႇမၼ်းၼႆႉ မေႃၸိုၼ်ႈဝႃႈ၊ သတ်ႉထႃႇမၼ်းၼႆႉ မေႃလူႉမေႃလႅဝ်ဝႃႈ။ ၸွင်ႇဝႃႈ ယုမ်ႇယမ်ၽြႃး တြႃး သင်ႇၶႃႇၼႃႇ သတ်ႉထႃႇၼႃႇ ပေႃးဢမ်ႇပႆႇပဵၼ်ဢရိယႃႇၼႆႉ ပႆႇယုမ်ႇဝႃႈ၊ မၼ်းတိုၼ်းမေႃပိူင်ႈဝႃႈ။ ၵူၼ်းဢၼ်ႁၵ်ႉလုၵ်ႈၼႃႇ ႁၵ်ႉပေႃႈႁၵ်ႉမႄႈၼႃႇၼႆၼၼ်ႉ ယႃႇပေၼႅတ်ႈယုမ်ႇတိူဝ်ႉဝႃႈ ၶဝ်ပႆႇမီးလုၵ်ႈတိူဝ်ႉၼၼ်ႉ။ ပေႃးမိူဝ်ႈလႂ်ၶဝ်မီးလုၵ်ႈမႃးၼႆ ၵွႆႈယုမ်ႇဝႃႈ တၢင်းႁၵ်ႉပေႃႈမႄႈ ႁၵ်ႉလုၵ်ႈၵႃႈႁိုဝ် ဢၼ်ဝႃႈၼၼ်ႉ ၸင်ႇလႆႈႁူႉဝႃႈ ဢရသႃႇမၼ်း။ မိူၼ်ၼင်ႇ ဢၸႃႇတသၢတ်ႈၼၼ်ႉၼႃႇ မၼ်းၶိုင်ပွင်ၵၢၼ် တႃႇတေဢဝ်ပေႃႈမၼ်းတၢႆၼၼ်ႉ ထွမ်ႇၵႂၢမ်းတေႇဝတႃႇယဝ်ႉၵေႃႈ ႁဵတ်းၵေႃႉၵူၼ်းဢမ်ႇလီၵေႃႈ ၺႃးပဵၼ်ၵူၼ်းဢမ်ႇလီပႅတ်ႈၼၼ်ႉၼႃႇ။ ၶိုင်ပွင်ၵၢၼ် ၵဝ်ၵေႃႈ တေဢဝ်ၽြႃးတၢႆ ၵဝ်တေပဵၼ်ၽြႃးတႅၼ်းၽြႃး၊ မိူဝ်းၵေႃႈ ပေႃႈမိူဝ်းတၢႆလႄႈ မိူဝ်းၵေႃႈ လူဝ်ႇပဵၼ်ၶုၼ်တႅၼ်းမၼ်းၼေႃႈ။ ႁဵတ်းၸိူင်ႉၼႆၵေႃႈ မၼ်းၵေႃႈထွမ်ႇၵႂၢမ်းတေႇဝတႃႇၼႆၵေႃႈ ၶိုင်ပွင်ၵၢၼ် တႃႇတေႁႂ်ႈပေႃႈမၼ်းတၢႆၼၼ်ႉ ႁဵတ်းယူႇၵူႈၸိူဝ်ႉၵူႈလွင်ႈ။ ၵေႃႈၼႆ ထိုင်ဝၼ်းၼိုင်ႈမႃးၼႆႉၶႃႈ မီးၵူၼ်းၶဝ်ႈမႃးသွင်ၵေႃႉဝႃႈ၊ ၵေႃႉၼိုင်ႈသမ်ႉမႃးမွၵ်ႇၶၢဝ်ႇလီ၊ ၵေႃႉမႃးမွၵ်ႇၶၢဝ်ႇႁၢႆႉဝႃႈ။ ၵူၼ်းမႃးမွၵ်ႇၶၢဝ်ႇလီၶၢဝ်ႇႁၢႆႉဝႃႈ။ ၵူၺ်းၵႃႈ ၶၢဝ်ႇႁၢႆႉၼႆႉ ပႆႇမွၵ်ႇတိူဝ်ႉ၊ မွၵ်ႇၶၢဝ်ႇလီဢွၼ်တၢင်း။ ၶၢဝ်ႇလီသိုဝ်ႈလႃႇ ဢေႃႈ မိူဝ်ႈလဵဝ်ၼႆႉ လုၵ်ႈၸဝ်ႈႁဝ်းၼႆႉ ၵိူတ်ႇယဝ်ႉၼႆဝႃႈ၊ ၵိူတ်ႇဢွၵ်ႇမႃးယဝ်ႉဝႃႈ ပဵၼ်ၵူၼ်းၸၢႆးၼႆဝႃႈ။ ၸဝ်ႈၼၢင်းၸုမ်းလူင်ႁဝ်း ၵိူတ်ႇဢွၵ်ႇမႃးပဵၼ်ၵူၼ်းၸၢႆးၶႃႈဢေႃႈ ၼႆဝႃႈ။ မၼ်းၸူမ်းၼႃႇဝႃႈ။ တၢင်းၸူမ်းမၼ်းၼႆႉ ယၢမ်ႈၸူမ်းႁေပွၵ်ႈဝႃႈ ဢလူဝ်း ၶုၵ်းၸႂ်လႆႈပေႃႈမႃးၵမ်းလဵဝ်ဝႃႈၼႆ။ ဢလူဝ်း မိူဝ်ႈပေႃႈၵဝ်မီးၵဝ်ၵေႃႈ တေမိူၼ်ၸိူင်ႉၼႆယဝ်ႉဝႃႈ။ တၢင်းလီၸႂ်ၵေႃႈ တၢင်းၸူမ်းၵေႃႈၼႆႉ ယၢမ်ႈပဵၼ်ၼႆ။ မၼ်းၸင်ႇလႆႈထၢမ်ႁႃပေႃႈမၼ်းဝႃႈ ပေႃႈႁဝ်းလူဝ်ႇပဵၼ်ၸိူင်ႉၼႆ ၼႆဝႃႈ။ မၼ်းၵေႃႈဢၢင်ႈတေႁႂ်ႈၵႂႃႇပွႆႇၼၼ်ႉၼႃႇ ၵမ်းၼႆႉ။ ၵမ်းၼႆႉ ထၢင်ႇၵေႃႉၼၼ်ႉမႃးဝႃႈ မီးလွင်ႈသင် ပေႃႈႁဝ်းၼႆႉ ပေႃႈၸဝ်ႈႁဝ်းၼႆႉ သဵင်ႈၵႂႃႇယဝ်ႉ ၼွၼ်းၽေးၵႂႃႇယဝ်ႉ ၼႆဝႃႈ။ တိုၼ်းၶၢဝ်ႇလီ တိုၼ်းၶၢဝ်ႇႁၢႆႉမႃး မိူဝ်ႈလဵဝ်ၵၼ်ဝႃႈ။ မၼ်းၵေႃႈၸႂ်ဢမ်ႇလီလႄႈ ၵႂႃႇႁႃမႄႈမၼ်းဝႃႈ။ ၵႂႃႇႁႃမႄႈမၼ်းယဝ်ႉၵေႃႈ မႄႈၵေႃႈၸင်ႇလႆႈလႃႇပၼ်မၼ်းဝႃႈ ဢလူဝ်း ပေႃႈမႂ်းၼႆႉ ႁၵ်ႉမႂ်းၵႃႈႁိုဝ် ၼႆဝႃႈ။ တင်ႈတႄႇမိူဝ်ႈမႂ်းမႃးတႄႇပတိသၼ်ႇထေႇတီႈၵဝ်ၼႆႉ ၼႂ်းႁေႃၼႂ်းဝၢၼ်ႈၼႂ်းမိူင်းၼႆႉ လၢပ်ႇၼႆႉ ႁိူဝ်ႈၵႂႃႇသဵင်ႈသဵင်ႈဝႃႈ၊ ပဵၼ်လႅဝ်းပဵၼ်ႁွၵ်ႇၵႂႃႇသဵင်ႈၼႆၼႆႉ မီးငဝ်းႁိူဝ်ႈသဵင်ႈသဵင်ႈဝႃႈ။ ၵေႃႈၼႆ ၸင်ႇလႆႈႁွင်ႉမေႃပေႇတၢင်ႇမႃးဝႃႈ ပဵၼ်သင်ဢေႃႈ ပဵၼ်ၼႅၵ်ႈဝႆႉၼႃႇ။ ဢေႃႈ မိူဝ်ႈလဵဝ် တီႈလုၵ်ႈၸဝ်ႈႁဝ်းမႃးတႄႇပတိသၼ်ႇထေႇၼႆႉ ဝၢႆးၼႃႈမႃးၼႆႉ မၼ်းတေၶိုၼ်းၸဝ်ႈႁဝ်း ၸဝ်ႈႁဝ်းတေလႆႈတၢႆယွၼ်ႉမၼ်းၼေႃႈ။ မၼ်းတေၶိုၼ်းမႃးႁႅမ်ၸဝ်ႈႁဝ်း ၼႆဝႃႈ။ ဝႃႈၸိူင်ႉၼႆဝႃႈ ၶုၼ်ႁေႃ ဝႃႈတီႈၶုၼ်ႁေႃၶမ်း ပိမ်ႇပိသႃႇရၼၼ်ႉ။ မၼ်းႁၵ်ႉလုၵ်ႈမၼ်းတၢၼ်ႇႁိုဝ် ဢၼ်ဝႃႈၼႆႉ ပွႆႇမၼ်းၼႆႉ။ ၵွပ်ႈပိူဝ်ႈသင်ၼႃႇ ၵွပ်ႈပိူဝ်ႈသင်ၼႆ မၼ်းသမ်ႉတေၶႂ်ႈႁႅမ်ၵဝ်လႃႇ မၼ်းၶႂ်ႈတႅၼ်းၸဝ်ႈၼၼ်ႉၼႃႇ မၼ်းယၢပ်ႇ ပေႃးမၼ်းၶႂ်ႈလႆႈတႄႉ ၵဝ်တေပၼ်မၼ်းၵူၺ်းၼင်ႇၵဝ်ႇ ဝၢၼ်ႈမိူင်းၼႆႉ။ တေႃႈၼင်ႇ ၶုၼ်ႁေႃၶမ်း ပိမ်ႇပိသႃႇရၼႆႉ ပေႃးယုၵ်ႉပၼ်ဢဝ်ၼႃႇ မၼ်းၵေႃႈယင်းပႆႇၽွမ်ႉတိူဝ်ႉ ပေႃးမၼ်းတၢႆ မၼ်းပႆႇယဝ်ႉတိူဝ်ႉၼၼ်ႉၼႃႇ။ တီႈတႄႉမၼ်းၵေႃႈပၼ်ဢႃႇၼႃႇဢမ်ႇၼၢတ်ႈမၼ်းၼႆဝႃႇ ၵူၺ်းၵႃႈမၼ်းယဝ်ႉၼၼ်ႉၼႃႇ ဢဝ်တွၼ်ႈမၼ်းပေႃးတၢႆၼၼ်ႉ။ ႁူႉထိုင်တႃႇၼသေတႃႉၼႆၵေႃႈ ၵေႃႉဢၼ်ပဵၼ်မႄႈမၼ်းၼႆႉ ၵိၼ်ယႃႈဝႃႈ ၵမ်းပေႃးယဝ်ႉ ႁဵတ်းဢုပ်ႇၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်လုၵ်ႈမၼ်းတေလူႉပႅတ်ႈၼၼ်ႉ ႁဵတ်းၸိူင်ႉၵေႃႈ မၼ်းလူႉဝႃႈ ပေႃးဝႃႈ ၶုၼ်ႁေႃၶမ်းၵႂႃႇႁူႉၼႆ သမ်ႉႁၢမ်ႈၵမ်းလဵဝ်ဝႃႈ ယႃႇပေႁဵတ်းဝႃႈ မၼ်းၶႂ်ႈပဵၼ်ၸိူင်ႉၵေႃႈယဝ်ႉ မၼ်းပဵၼ်လုၵ်ႈႁဝ်းလူးၼႆဝႃႈ ႁၢမ်ႈမႄႈမၼ်းဝႃႈ။ မႄႈမၼ်းၼႆႉ တိုၼ်းၶႂ်ႈယူႇဢႃႈ ၼႂ်းတွင်ႉမၼ်း ပေႃးႁူႉဝႃႈ မၼ်းတေမႃးပေႉပေႃႈမၼ်းၼႆ တေမႃးႁႅမ်ပေႃႈမၼ်းၶိုၼ်း တေမႃးၽိုၼ်ႉပေႃႈမၼ်းၶိုၼ်းၼႆၵေႃႈ မႄႈမၼ်းၼႆႉ တိုၼ်းၽွမ်ႉဢႃႈ ၵိၼ်ယႃႈၵေႃႈၵိၼ်ဢႃႈ ထုၵ်ႇၵိၼ်ထုၵ်ႇၵူႈထုၵ်ႇ ႁဵတ်းၵူႈၸိူဝ်ႉၵူႈလွင်ႈၼၼ်ႉၼႃႇ ၵူၺ်းၵႃႈဝႃႈ မၼ်းတၢႆၼၼ်ႉၵႃႈ ၶုၼ်ႁေႃၶမ်းသမ်ႉၵႂႃႇႁူႉ တိၵ်းတိၵ်းၼၼ်ႉၼႃႇ။ ထိုင်တီႈမိူဝ်ႈၵိူတ်ႇဢွၵ်ႇမႃးၼႆႉ ဝၼ်းၼိုင်ႈမႃးၼႆႉ မိူဝ်ႈသမ်ႉပဵၼ်ၸဵပ်းမိုဝ်းဝႃႈ ၸဵပ်းၼွင်ဝႃႈ မိုဝ်းပဵၼ်ၼွင်ၼၼ်ႉၼႃႇ။ ပေႃႈမၼ်းၼႆႉ ပေႃးဢမ်ႇဢူမ်မႃးၼႆ သမ်ႉႁႆႈတိၵ်းတိၵ်းဝႃႈ ယူႇဢမ်ႇလႆႈဝႃႈ ၵၢင်ၶိုၼ်းမႃးႁႆႈတိၵ်းတိၵ်းဝႃႈ။ ၶုၼ်ႁေႃၶမ်း ပိမ်ႇပိသႃႇရၼႆႉ ပေႃးလႆႈဢူမ်မိုဝ်းမၼ်းဝႆႉသေႇသေႇဝႃႈ ဢၸႃႇတသၢတ်ႈၼၼ်ႉ ၵေႃႈလႆႈ ၼမ်ႉၼွင်ယင်းတိုၵ်ႉမီးၼႂ်းသူပ်းယူႇ ၵူဝ်လုၵ်ႈမၼ်းတိုၼ်ႇၼႆႉ မၼ်းၶၢမ်ႇထူမ်ႇပႅတ်ႈဝႃႈ ဢိုၼ်ၶဝ်ႈၵႂႃႇၼႂ်းတွင်ႉၵႂႃႇဝႃႈ တီႈၼႆႈၵေႃႈႁဵတ်း ပေႃႈၼႆႉၼႆဝႃႈ ႁၵ်ႉလုၵ်ႈပေႃးၵႃႈႁိုဝ်ၼႆဝႃႈ မၼ်းၸင်ႇတေၵိုတ်းၽိတ်းဝႃႈ ၵမ်းၼၼ်ႉ ဢၸႃႇတသၢတ်ႈၼၼ်ႉ ၸင်ႇဝႃႈ ပေႃးဢမ်ႇပႆႇယၢမ်ႈမီးလုၵ်ႈတိူဝ်ႉၼႆၵေႃႈ ဢၼ်ဝႃႈႁၵ်ႉပေႃႈႁၵ်ႉမႄႈၼႆႉ ယႃႇပေယုမ်ႇတိူဝ်ႉဝႃႈ။ ပေႃးမိူဝ်ႈလႂ်မီးလုၵ်ႈမႃးၼႆႉ ၸင်ႇတေႁူႉဢႃႈ ႁၵ်ႉပေႃႈႁၵ်ႉမႄႈဝႃႈၼၼ်ႉ ပေႃႈမႄႈႁဝ်းႁၵ်ႉႁဝ်းမွၵ်ႈၵႃႈႁိုဝ် ဢၼ်ဝႃႈၼၼ်ႉ ၼႆႉမၼ်းၵေႃႈမိူၼ်ၼၼ် တႅၵ်ႈၼိူဝ်ဢၸႃႇတသၢတ်ႈၼၼ်ႉၼႃႇ ပဵၼ်ၵူၼ်းမူၺ်ႉၵူၼ်းလိူင်ႇၵၼ်ၼၼ်ႉၼႆၵေႃႈ ၵမ်းလိုၼ်းသုတ်းမႃးၵေႃႈ သမ်ႉလီၼင်ႇၵဝ်ႇ။ ထိုင်တီႈၽႂ်ႁဵတ်းႁၢင်ႈၽြႃးပဵၼ်ၸဝ်ႈမႃးၼႆၵေႃႈ မၼ်းပူၼ်ႉဢႃႈ တွၼ်ႈတေႇဝတၢတ်ႈၼၼ်ႉၼႃႇ ၽႅၼ်ႇလိၼ်ပေႃးဢိုၼ်ၼၼ်ႉၼႃႇ ၵမ်းၼႆႉ ဢၸႃႇတသၢတ်ႈၵေႃႈၵူဝ် ၵမ်းၼႆႉ ဢလူဝ်း တေႁဵတ်းႁိုဝ်ၼႆ ၵဝ်ဢမ်ႇဢဝ်ပေႃႈၵဝ်တၢႆ တေလႆႈၵႂႃႇႁႃၽြႃးပဵၼ်ၸဝ်ႈ။ သင်ဝႃႈမၼ်းဢဝ်ပေႃႈမၼ်းတၢႆၼႆ မၼ်းတေလႆႈပဵၼ်ဢရိယႃႇ ဢၸႃႇတသၢတ်ႈၼၼ်ႉ။ ပေႃးမၼ်းဢဝ်ပေႃႈမၼ်းတၢႆ ဢဝ်မၼ်းပဵၼ်ဢဝ် မၼ်းၵေႃႈတိူဝ်းဢၼၼ်ႇတရိယၵမ်ႇဢဝ်ၼႃႇ။ ၵေႃႈဝၢႆးသေၼၼ်ႉမႃးၼႆႉၵေႃႈ မၼ်းၵေႃႈသမ်ႉၶိုၼ်းၸွႆႈလိူဝ်ၼႂ်းသႃႇသၼႃႇ ယုမ်ႇယမ်သတ်ႉထႃႇ ၽြႃးပဵၼ်ၸဝ်ႈယုၵ်ႉယွင်ႈဝႃႈ ဢၼ်ယုမ်ႇယမ်သတ်ႉထႃႇ ထႅင်ႈလိူဝ်ပိူၼ်ႈၼႆႉ ဢၼ်ၵႃႈ ဢုပႃႇသၵ ဢုပႃႇသိၵႃႇၼႆႉ ယုၵ်ႉယွင်ႈဢၸႃႇတသၢတ်ႈၼႆႉ ပဵၼ်ၼမ်ႇပၢတ်ႈၼိုင်ႈ ဢၼ်သတ်ႉထႃႇယုမ်ႇယမ်ၽြႃးပဵၼ်ၸဝ်ႈလိူဝ်ပိူၼ်ႈၼႆႉ။ လႄႈၵေႃႈ ပိူၼ်ႈသင်ဢႃႈ ၶုၼ်ႁေႃၶမ်း ပိမ်ႇပိသႃႇရၼႆႉၵေႃႈ ပိူၼ်ႈသမ်ႉပဵၼ်ဢရိယႃႇဢေႃႈၼႃႇ။ ၶႂ်ႈတူၵ်းထွင်ႇတူၵ်းသင်ၵေႃႈ မၼ်းၵေႃႈတူၺ်းတြႃးၵေႃႈ ယူႇၼႂ်းထွင်ႇၵႂႃႇၼႆႉ တီႈၵေႃႈ ႁဵတ်းၸိူင်ႉၵေႃႈသမ်ႉတၢႆ ႁဵတ်းၸိူင်ႉၵေႃႈသမ်ႉတၢႆၼႆႉ ၼႆႉမၼ်းၵေႃႈသမ်ႉၵေႃႈ ၽိုင်ၵွင်ႈၵၢၼ် ၵူႈၸိူဝ်ႉၵူႈလွင်ႈၼႆႉ ႁႂ်ႈလႆႈပေႃႈမၼ်းတေဢမ်ႇတၢႆၼၼ်ႉၼႆႉၵေႃႈ တေႃႇထိုင်ပေႃး ဢဝ်ၼမ်ႉၽိုင်ႈသႂ်ႇတီႈႁူဝ် ဢဝ်တႃးၸွမ်းတူဝ် တေႃႇထိုင်ပေႃးႁဵတ်းၵႂႃႇႁဵတ်းမႃး မၼ်းပေႃးႁၢမ်ႈၶဝ်ႈၵႂႃႇ ထိုင်တီႈႁၢမ်ႈၶဝ်ႈၵႂႃႇၵေႃႈ ဢမ်ႇႁိုင်ၼၢၼ်းမႃးၼႆႉၵေႃႈ သမ်ႉတၢႆပႅတ်ႈၼၼ်ႉၼႃႇ။ လိူဝ်သေၼၼ်ႉ ၵႃႈၼႆႉ ပၢတ်ႇၶႃတင်း ဢဝ်ၵိူဝ်ထုပ်ႉသႂ်ႇတင်း ထရမၢၼ်းၶၢၼ်ၸႂ် လွင်ႈပေႃႈၼၼ်ႉ။ ၼႆႉႁဝ်းဝႃႈ လွင်ႈသတ်ႉထႃႇလႄႈ လွင်ႈမၼ်ႈၵိုမ်းမႃး မၼ်ႈၵိုမ်းမႃးၼႆႉ မၼ်းပဵၼ်ၸိူင်ႉၼၼ်မႃးၵေႃႈ ႁဝ်းဝႃႈ ၵွပ်ႈပိူဝ်ႈၼၼ်ၼႆ ဢၼ်မၼ်း ႁဵတ်းသင်လႄႈ ၵူၼ်းႁဝ်းၼႆႉ မၼ်းမိူၼ်ၵၼ်ၼႆႉ တီႈႁဝ်းဝႃႈမႃး တင်ႈတႄႇႁူဝ်ပိုၼ်းၼၼ်ႉ ၼႆႉၵေႃႈ ပိူဝ်ႈမိူဝ်ႈဢၼ်ၽွၼ်းႁၢႆႉမၼ်း ယင်းပႆႇသုင်တိူဝ်ႉၼႆႉ မၼ်းၵေႃႈထၢင်ႇ ဝႃႈတီႈတူဝ်ၸဝ်ႈၵဝ်ႇ ႁဵတ်းၼႆႉ မၢၼ်ႇမႅၼ်ႈၸိုဝ်ႈၸႂ်ႈဢဝ်ၼႆႉ ႁဵတ်းၽိတ်းႁဵတ်းပိူင်ႈၵႂႃႇတိၵ်းတိၵ်းၼၼ်ႉၼႃႇ၊ ဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီယူႇတိၵ်းတိၵ်း။ ထၢင်ႇဝႃႈ တေဢမ်ႇလႆႈႁပ်ႉၽွၼ်း ဢၵျူဝ်းလွင်ႈတၢင်းမိူၵ်ႈၼၼ်ႉၼႆႉ မၼ်းၵေႃႈႁဵတ်းယူႇတိၵ်းတိၵ်းၼႃႇ။ ထိုင်ဝၼ်းထိုင်ဝၼ်း ႁဝ်းၵေႃႈႁၼ်ၵၼ်ယူႇၼေႃႈ၊ ထိုင်ဝၢၼ်ႈထိုင်မိူင်း ၵွပ်ႈပိူဝ်ႈဝႃႈ ႁဵတ်းႁၢႆႉလႆႈႁၢႆႉ မီး ႁဵတ်းလီလႆႈလီ မီး ၼႆၼႃႇ။ မၼ်းပဵၼ်ၸိူင်ႉၼၼ်ၼေႃႈ။ မၢင်ၵေႃႉ ႁဵတ်းလီ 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 တေႃႇၸူဝ်ႈသုတ်းပၢၼ်ၵေႃႈ ယင်းပႆႇႁၼ်လီတိူဝ်ႉ။ ၵူၺ်းၵႃႈ ႁဵတ်းသင်သေၵေႃႈယဝ်ႉၼႆႉ ၵူၼ်းႁဝ်းၼႆႉ မၼ်းႁၢႆၵႂႃႇတၢင်းလႂ်ၼင်ႇၵဝ်ႇ၊ ႁဵတ်းလီၵေႃႈလႆႈလီ ႁဵတ်းႁၢႆႉၵေႃႈလႆႈႁၢႆႉ။ ၵူၺ်းၵႃႈ ၼင်ႇႁိုဝ်မၼ်းပေႃးတေသၢင်ႇထုၵ်ႇ ၼင်ႇႁိုဝ်မၼ်းပေႃးတေႁူႉလွင်ႈတၢင်း ဢပျတ်ႈတၢင်းၽိတ်းၼၼ်ႉ လွင်ႈလီဢမ်ႇလီၼၼ်ႉ ၵၢၼ်ဢၼ်ႁဝ်းမႃးႁဵတ်းၵၢၼ်တြႃး ၽွင်းယၢမ်းလဵဝ်ၼႆႉ မၼ်းသၢင်ႇထုၵ်ႇ မၼ်းယူႇၼိူဝ်လွင်ႈလီလႄႈဢမ်ႇလီသဵင်ႈသဵင်ႈ။ ၸွင်ႇတေဝႃႈ ၵၢၼ်မႃးႁဵတ်းၵၢၼ်တြႃးၼႆႉ မၼ်းၽိုၵ်းတူၺ်းတူဝ်တူၺ်းၸႂ် ၽိုၵ်းၸုၼ်ႉတူဝ်ၸုၼ်ႉၸႂ် မဵဝ်းဢၼ်မၼ်းၸုၼ်ႉလႆႈယၢပ်ႇ။ ၵၢၼ်ဢၼ်ႁဵတ်းလီလႄႈ ဢၼ်ဢမ်ႇလီၼၼ်ႉ ၵွပ်ႈပိူဝ်ႈဝႃႈ ၶႂ်ႈယူႇမူၼ်ႈၵိၼ်ပျေႃႇ ၶႂ်ႈမီးၸိုဝ်ႈမီးသဵင် ၶႂ်ႈမီးဢႃႇၼႃႇဢမ်းၼၢတ်ႈ ၸိူဝ်းၼၼ်ႉ။ ဝေႇလႃးမႃးႁဵတ်းၵၢၼ်တြႃးၼႆႉ မၼ်းမီးသင်ၵေႃႈ ၸွင်ႇတေဝႃႈ မၼ်းသၢင်ႇထုၵ်ႇ။ ဢၼ်တီႈႁဝ်းထမ်းမီးႁၼ် ထမ်းၸႂ်ႁူႉၼႆႉ ႁၼ်တုၵ်ႉၶၼႆႉ ႁူႉဝႃႈတုၵ်ႉၶပဵၼ်ဢၼတ်ႉတၼႆႉ ၸင်ႇဝႃႈ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ ၼႆႉႁွင်ႉဝႃႈ ပဵၼ်ၼႃႇတီႇၼိုင်ႈလွၵ်းဢႃႈ။ ၼႆႉ ပိူၼ်ႈႁွင်ႉဝႃႈ ပဵၼ်သေႃးတႃႇပတ်ႉတိမၵ်ႉဢႃႈ။ ပေႃးႁတ်းၼႆၵေႃႈ ဢမ်ႇၵူဝ်ၸဵပ်း ဢမ်ႇၵူဝ်တုၵ်ႉၶ ဢမ်ႇၵူဝ်တၢႆ။ ပေႃးႁတ်းၵႂႃႇတိၵ်းတိၵ်းၼႆၵေႃႈ မၼ်းတေႁွတ်ႈၸွတ်ႇထိုင်တီႈ ၽင်ႇတၢင်းပုၼ်ႉ။ ၼႆႉ မၼ်းတေလႆႈၵုသူဝ်ႇမႂ်ႇ တေလႆႈဝႃႈ ဝႆႉဝၢင်းၸႂ်ၼႃႇဝႃႈ။ ပေႃးမၼ်းလႆႈၵုသူဝ်ႇမႂ်ႇယဝ်ႉၵေႃႈ မၼ်းၶိုၼ်းပွၵ်ႈမႃးတႄႇပတိသၼ်ႇထေႇထႅင်ႈၼႆၵေႃႈ ၵိုင်ႇတၢၼ်ႇ ထုၵ်ႇလီႁဵတ်း ထုၵ်ႇလီၸုၼ်ႉ ထုၵ်ႇလီဝၢင်း ၼင်ႇၵဝ်ႇဢႃႈ။ လႄႈၵေႃႈ ပိူဝ်ႈၼၼ်ၼႆႉ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း လႆႈယုမ်ႇယမ်လွင်ႈလီလႄႈလွင်ႈဢမ်ႇလီ ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉ လႆႈထိင်းၸႂ် ထိင်းသူပ်း ထိင်းတူဝ် လွင်ႈဝူၼ်ႉဢမ်ႇလီၼၼ်ႉ လွင်ႈလေႃးၽ ၶႂ်ႈလႆႈလွင်ႈတေႃးသ ႁႂ်ႈပိူၼ်ႈလူႉပိူၼ်ႈသုမ်း ႁႂ်ႈပိူၼ်ႈလူႉပိူၼ်ႈတၢႆ လွင်ႈဝိၸိၵိတ်ႉသႃႇ လွင်ႈတၢင်းယုမ်ႇၽိတ်းယုမ်ႇပိူင်ႈ ၸိူဝ်းၼၼ်ႉ တေလႆႈထိင်းၸႂ် ယဝ်ႉၵေႃႈ ထိင်းသူပ်း လွင်ႈလၢတ်ႈ ၵႂၢမ်းပႅတ်ႉၵႂၢမ်းလႅၼ် လွင်ႈလၢတ်ႈၵႂၢမ်းၵႃႉၶၢႆ လၢတ်ႈၵႂၢမ်းႁၢႆႉၵႂၢမ်းၸၢမ်း လၢတ်ႈၵႂၢမ်းမီးၼမ်ႉမီးတူဝ် ဢၼ်ၼႆႉၵေႃႈ တေလႆႈထိင်း ယဝ်ႉၵေႃႈ ထိင်းတူဝ် ၵႃႇယသၢမ် ဢမ်ႇဢဝ်တူဝ်ၸႂ်ပိူၼ်ႈတၢႆ လၵ်ႉဢဝ်ႁူးၶွင်ပိူၼ်ႈ ဢမ်ႇၵူတ်ႉၽူဝ်ၵူတ်ႉမေးပိူၼ်ႈ ၸိူဝ်းၼၼ်ႉ။ ဢၼ်ၼၼ်ႉ မၼ်းယင်းပဵၼ်ပိူင်ၵူၺ်းၼင်ႇၵဝ်ႇ။ ဢၼ်လွၼ်ႉမၼ်းတႄႉတႄႉၼႆႉ သတိတီႈမၼ်းမီးယူႇမိူဝ်ႈလဵဝ်ၼႆႉ တီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ တီႈမၼ်းၸႅတ်ႈၸႅတ်ႈယူႇမိူဝ်ႈလဵဝ်ၼႆႉ ႁဝ်းယင်းၸုၼ်ႉလႆႈၼႆႉ တၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းႁၢႆၵႂႃႇသဵင်ႈသဵင်ႈယဝ်ႉ။ ၸင်ႇဝႃႈ ဢဝ်ၺၢၼ်ႇပိင်ႇၺႃႇၼမ်းၼႃႈၼႆႉ လွင်ႈသိၼ်လႄႈသမႃႇထိၼႆႉ မၼ်းပဵၼ်ၽူႈတၢမ်ၼၼ်ႉၼႃႇ မၼ်းဢမ်ႇၸႂ်ႈပဵၼ်ၽူႈၼမ်း။ ပေႃးၺၢၼ်ႇပိင်ႇၺႃႇၼမ်းၼႃႈယဝ်ႉၼႆၵေႃႈ သိၼ်လႄႈသမႃႇထိၼႆႉ မၼ်းတၢမ်မႃးၸွမ်းဢႃႈ မၼ်းၶိုၵ်ႉၸွမ်းၵၼ်ၼႃႇ။ ပေႃးလွင်ႈတၢင်းႁၼ်မၢၼ်ႇမႅၼ်ႈယဝ်ႉ ဝူၼ်ႉမၢၼ်ႇမႅၼ်ႈယဝ်ႉၼႆၵေႃႈ မၼ်းပဵၼ်ယွတ်ႈမၼ်း မၼ်းပဵၼ်ၸိၵ်းပဵၼ်သွမ်မၼ်းယဝ်ႉၼႃႇ။ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁဝ်းႁၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁႂ်ႈၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းပုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတလႆႈၼႆ။ သႃႇထု သႃႇထု သႃႇထု။ ၶႃႈ။